လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလီႇ ဢၼၼ်ႇတၸၵ်ႉၵဝႃႇလီႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸွမ်းၸွမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတေႃႇၼေႃႈ။ သႃႇထု သႃႇထု သႃႇထု။ ၵျႃႉယဝ်ႉၶႃႈ ပႄႉယဝ်ႉၶႃႈ ၶႅမ်ႉယဝ်ႉၶႃႈ ဢွင်ႇယဝ်ႉၶႃႈ မျၢတ်ႈယဝ်ႉၶႃႈ ၽလမျၢတ်ႈ တႃႇၼမျၢတ်ႈ သင်ႇၶႃႇမျၢတ်ႈ တႃႇၼမျၢတ်ႈ သီႇလမျၢတ်ႈ ပႃႇရမျၢတ်ႈ ၽလဢွင်ႇ ၽလဢွင်ႇ သင်ႇၶႃႇဢွင်ႇ တႃႇၼဢွင်ႇ သီႇလဢွင်ႇ ၽႃႇဝၼႃႇဢွင်ႇ လေႃးၵိယသမ်ႇပတ်ႉတိဢွင်ႇ လေႃးၵုတ်ႉတရသမ်ႇပတ်ႉတိဢွင်ႇ လေႃးၵိယပိၺ်ႇၺႃႇဢွင်ႇ ၽလငိုၼ်းၽလၶမ်းဢွင်ႇ ၵွင်းမူးငိုၼ်းၵွင်းမူးၶမ်းဢွင်ႇ ၵျွင်းငိုၼ်းၵျွင်းၶမ်းဢွင်ႇ ဝဵင်းငိုၼ်းဝဵင်းၶမ်းဢွင်ႇ ဝဵင်းသိၼ်ဝဵင်းၶမ်းဢွင်ႇ ဝဵင်းၵုသူဝ်ႇဢွင်ႇ ၼိပ်ႉပၢၼ်ႇၼသိသႃႇ ဢွင်ႇၵတ်းယဵၼ် ၼိပ်ႉပၢၼ်ႇၼသိသႃႇ ဢွင်ႇၵတ်းယဵၼ် တီႈလႆႈႁွတ်ႈၸွတ်ႇထိုင် ၼိပ်ႉပၢၼ်ႇၼသိသႃႇ ဢမ်ႇၵတ်းဢမ်ႇၵၢင်ႉၶႃႈယဝ်ႉ။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းသဝ်းၶႃႈ တင်းသဵင်ႈတင်းလူင် ယႃႇတူၵ်းလူင်းတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယင်းၽၢၵ်ႇပၢင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတႃႇဝႃႈ တီႈဢၼ်သိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်း တီႈၶႃႈၼေႃႈ။ သႃႇထု သႃႇထု သႃႇထု။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဝၼ်းၼႆႉ ႁဝ်းတေလႆႈမႃး ႁေႃးတြႃးပဵၼ်ၵႂၢမ်းတႆးၼႆၶႃႈၼေႃႈ။ မိူဝ်ႈလဵဝ် ယူႇၵပ်း ႁဝ်းၸိုဝ်ႈဝႃႈ ဝုၼ်ၸၢင်းတဵင်းၼႆ ယူႇဝတ်ႉယၢင်းၵူင်းၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းတေလႆႈမႃးႁေႃးတြႃး ပဵၼ်ၵႂၢမ်းတႆး ပဵၼ်ထမ်ႇမၶွင်ၽြႃးပုတ်ႉထၸဝ်ႈ ပဵၼ်ၵႂၢမ်းတႆးၼႆၶႃႈ။ ၵွၼ်ႇတီႈႁဝ်းတေလႆႈၾင်းထမ်ႇမ တီႈပဵၼ်ၵႂၢမ်းတႆးၼၼ်ႉ ႁဝ်းၵေႃႈတေလႆႈမႃး ၼႄႉၼမ်းတူဝ်ၼႆဝႃႈ ပဵၼ်ၵူၼ်းတီႈလႂ် လုၵ်ႉၸၢၵ်ႇမိူင်းလႂ်မႃး ၵွၼ်ႇတီႈတေမႃးယူႇမိူင်းတႆး မိူင်းထႆးႁဝ်းၼႆႉ ၵေႃႈတေလႆႈလၢတ်ႈၼႄ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်းၼႆၶႃႈဝႃႈ ႁဝ်းမီးၸိုဝ်ႈဝႃႈ ဝုၼ်ၸၢင်းတဵင်း ႁိုဝ် ၸိုဝ်ႈ တီႈမႃးယူႇမိူင်းထႆး တီႈပိူၼ်ႈလႆႈၶဵၼ်ဝႆႉၵေႃႈၶိုဝ်း ၽြႃးထၼတူၼ်း ၸိတ်ႉတသေႃးၽၼေႃး ၼႆၶႃႈၼေႃႈ။ ၵေႃႈ မိူဝ်ႈတႄႇ မိူဝ်ႈလဵၵ်ႉမိူဝ်ႈၼွႆႉ ပေႃႈႁဝ်းၵေႃႈပဵၼ်ၵူၼ်းၼမ်ႉမွင် မႄႈႁဝ်းၵေႃႈပဵၼ်ၵူၼ်းလၢႆးၶႃႈ ၵေႃႈပဵၼ်တႆးတႄႉ တႄႇႁဝ်းၼႆႉ ၶဝ်ႈမႃးၵိူတ်ႇမိူင်းထႆး ၼႆၶႃႈၼေႃႈ။ ၵေႃႈတေလၢတ်ႈတႆးၽွင်ႈ မိူင်းၽွင်ႈ ၽသူမ်ၵၼ် ၼႂ်းလၢႆးၵၢၼ်မိူဝ်ႈၼႆႉ။ ၵေႃႈ လင်ၸၢၵ်ႇတီႈႁဝ်းမႃးယူႇမိူင်းထႆးယဝ်ႉ ႁဝ်းယူႇတီႈဢမ်းၽိူဝ်းမႄႈလိမ်းၼႃႇၶႃႈ။ ၵိူတ်ႇတီႈဢမ်းၽိူဝ်းမႄႈလိမ်း ၵိူတ်ႇတီႈဢမ်းၽိူဝ်းမႄႈလိမ်း ၵမ်းၼႆႉ လႆႈမႃးဝူတ်ႇတီႈဝတ်ႉလူၵ်ႈမူဝ်းလီးၼႆၶႃႈ။ ၵေႃႈပဵၼ်ၸဝ်ႈသၢင်ႇ ယူႇဝတ်ႉလူၵ်ႈမူဝ်းလီး လႆႈယူႇ 3 ပီ။ ၵမ်းၼႆႉၵေႃႈလႆႈယၢႆႉမႃးတီႈၵျွင်း တီႈႁိမ်းတူၸဵင်းမႆႇၼႆႉ ၵေႃႈၶိုဝ်းၵျွင်းၸိုဝ်ႈဝႃႈ ဝတ်ႉယၢင်းၵူင်း ၵေႃႈလႆႈပဵၼ်ၸဝ်ႈသၢင်ႇမႃးယူႇ 4 ပီ လႄႈၵေႃႈ ပဵၼ်ဝုၼ်ၸၢင်းလႆႈ 1 ပီၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းတေလႆႈမႃးလၢတ်ႈၼႄ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်းဝႃႈ ထမ်ႇမ ၼႂ်းယုၵ်ႉသမႆမႂ်ႇ ထမ်ႇမ ၼႂ်းယုၵ်ႉသမႆမႂ်ႇ တီႈပိူၼ်ႈ တီႈလႆႈၸၢၵ်ႇၽြႃးၸဝ်ႈယူႇႁူဝ် ၽြႃးၸဝ်ႈယူႇႁူဝ်မိူင်းထႆးႁဝ်း ပိူၼ်ႈလႆႈပၼ် လႆႈလၢတ်ႈၼႄ ဝုၼ်ၸၢင်း တီႈယူႇၼႂ်းပရထဵတ်ႈထႆး ယူႇတၢင်ႇပရထဵတ်ႈႁႃႉ ႁႂ်ႈလႆႈ ၽ ပတိပတ်ႉတၢမ်းႁႂ်ႈလႆႈ ၸဵၼ်းၸႃးလႆႈ ၼမ်းဢဝ်ထမ်ႇမ တီႈၽြႃးၸဝ်ႈယူႇႁူဝ်လႆႈပၼ်ၼႆႉ ဢဝ်ပႆ မွၵ်ႇပီႈၼွင်ႉတႆးႁဝ်း ပႆမွၵ်ႇၵူၼ်းၼႂ်းပရထဵတ်ႈထႆး ၵူၼ်းတၢင်ႇပရထဵတ်ႈႁႃႉ လႆႈၸဵၼ်းၸႃး လႆႈဝူၼ်ႉ လႆႈၵိုတ်းၼႃႇ ၸွမ်းဝႃႈ ထမ်ႇမတီႈပဵၼ်ထမ်ႇမတႄႉတႄႉ တီႈၽြႃးပုတ်ႉထၸဝ်ႈလႆႈပၼ်မႃး လႆႈသွၼ် ႁႂ်ႈႁဝ်းလႆႈပတိပတ်ႉတၢမ်းၼႆႉ ပဵၼ်ၸိူင်ႉႁိုဝ်။ မိူဝ်ႈၼႆႉႁဝ်းၵေႃႈတေလႆႈမႃးလၢတ်ႈၼႄ ပေႃႈဢွၵ်ႇပီႈဢွၵ်ႇပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း တေလႆႈႁပ်ႉႁူႉႁပ်ႉၾင်း ၼႂ်းလၢႆးၵၢၼ် ႁိုဝ်ၼႂ်းတၢင်းၸူမ်းၽၢၼ်ႇလၢႆႉသူတ်း ဝတ်ႉယၢင်းၵူင်း ၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ။ ၵေႃႈထမ်ႇမၼၼ်ႉၵေႃႈ တေမီးယူႇသၢမ်လွင်ႈ တီႈႁဝ်းတေလႆႈလၢတ်ႈၼႄ ပေႃႈမႄႈပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း ၼႂ်းဝၼ်းၼႆႉၼႆႉ။ ဢၼ်ႁႅၵ်ႈၼၼ်ႉ ႁဝ်းတေလႆႈလၢတ်ႈၼႄလွင်ႈ ၽြႃးရတၼတႆး ဢၼ်မီးၽြႃးပုတ်ႉ ဢၼ်မီးၽြႃးထမ်း လႄႈ ဢၼ်မီးၽြႃးသူင်။ ၽြႃးပုတ်ႉၼႂ်းတၢင်းတႄႉတႄႉၵေႃႈ ပဵၼ်ၽြႃးပုတ်ႉထၸဝ်ႈ။ ၽြႃးပုတ်ႉထၸဝ်ႈၵေႃႈၶိုဝ်း ႁဝ်းဢမ်ႇၸႂ်ႈဝႃႈ ၼပ်ႉထိုဝ်ၽြႃးပုတ်ႉထၸဝ်ႈ တီႈပဵၼ်ႁုပ်ႈပၼ်ႈတၢင်ႇတၢင်ႇ တီႈယူႇတၢမ်းၵျွင်းတၢင်ႇတၢင်ႇၼႆၼႆႉ ႁဝ်းၼပ်ႉထိုဝ်လႆႈ တႄႇႁဝ်းယႃႇပႆဢွၼ်ႇဝွၼ်းၶေႃ ယႃႇပႆယိုတ်းဢဝ်ယူႇၼႂ်းၸႂ်။ တႄႇၽြႃးပုတ်ႉ ၼႂ်းထမ်ႇမတႄႉတႄႉၼၼ်ႉ ပိူၼ်ႈဢဝ်ပၺ်ႇၺႃႇႁဝ်း ဢဝ်ပီႇၺႃႇႁဝ်း ဢဝ်ပီႇၺႃႇႁဝ်း ပဵၼ်တီႈၼပ်ႉထိုဝ် ပဵၼ်တီႈပိုင်ႈ။ ပီႇၺႃႇႁဝ်းၵေႃႈ မႃးၸၢၵ်ႇၵၢၼ်ႁူႉလွင်ႈတုၵ်ႉ။ တုၵ်ႉၼႆႉ တီႈၽြႃးပုတ်ႉထၸဝ်ႈလႆႈလၢတ်ႈၼႄဝႆႉ တုၵ်ႉၼႆႉၵေႃႈ ၶိုဝ်းလွင်ႈၶွင်ဢရိယသၸ်ႉသီႇ။ ဢရိယသၸ်ႉသီႇၼၼ်ႉ ပဵၼ်ထမ်ႇမတီႈၽြႃးပုတ်ႉထၸဝ်ႈႁဝ်းလႆႈ ပိူၼ်ႈႁွင်ႉဝႃႈ လႆႈတြၢတ်ႉသရူႉ လႆႈမီးပိၺ်ႇၺႃႇ လႆႈတြၢတ်ႉသရူႉဝႆႉ။ ၵေႃႈမီးဢၼ်လပ်ႉႁႅၵ်ႈၼၼ်ႉ ၵေႃႈမီးလွင်ႈတုၵ်ႉၼႆၶႃႈၼေႃႈ။ တုၵ်ႉၼႆႉ မိူဝ်ႈႁဝ်းၵိူတ်ႇၶႂၢမ်းဢမ်ႇသပၢႆးၸႂ် ပဵၼ်တုၵ်ႉၼႂ်းၸႂ် ဢၼ်ၼႆႉၵေႃႈႁွင်ႉဝႃႈၶႂၢမ်းတုၵ်ႉ ၵိူတ်ႇၸၢၵ်ႇၶႂၢမ်းဢမ်ႇသပၢႆးၸႂ်။ ၵၢႆႁဝ်းၵေႃႈဢမ်ႇသပၢႆး ၸႂ်ႁဝ်းၵေႃႈဢမ်ႇသပၢႆး ဝူၼ်ႉၵႂႃႇတၢင်းၼႃႈတိၵ်းတိၵ်း။ ဝူၼ်ႉလွင်ႈလီၵေႃႈပဵၼ်တုၵ်ႉ ဝူၼ်ႉလွင်ႈဢမ်ႇလီၵေႃႈပဵၼ်တုၵ်ႉ ဢၼ်ၼႆႉႁွင်ႉဝႃႈတုၵ်ႉၼႆၶႃႈၼေႃႈ။ သွင် ႁဵတ်ႇႁႅင်ႇတုၵ်ႉ ၵေႃႈၶိုဝ်း တၢင်းၽြႃးပုတ်ႉထသႃႇသၼႃႇ တၢင်းၽႃႇသႃႇပႃႇလိ ပိူၼ်ႈႁွင်ႉဝႃႈ သမုတႆးၼႆၶႃႈၼေႃႈ ပဵၼ်ႁဵတ်ႇၶွင်တုၵ်ႉ။ ႁဵတ်ႇၶွင်တုၵ်ႉၼၼ်ႉၵေႃႈ ၵိူတ်ႇၸၢၵ်ႇသၢမ်ယၢင်ႇ ၵေႃႈၶိုဝ်း ၶႂၢမ်းတီႈႁဝ်းယၢၵ်ႇလႆႈ ၶႂၢမ်းတီႈႁဝ်းယၢၵ်ႇမီး ၵေႃႈ ၶႂၢမ်းတီႈႁဝ်းဢမ်ႇယၢၵ်ႇလႆႈ ဢမ်ႇယၢၵ်ႇမီး။ ၶႂၢမ်းတီႈႁဝ်းယၢၵ်ႇလႆႈ ယၢၵ်ႇလႆႈၼႂ်းၵၢမ်ႇၶွင်ႁဝ်းၼႆႉ ၵၢမ်ႇၶိုဝ်း ၶႂၢမ်းတွင်ႈၵၢၼ်ၶွင်ႁဝ်း ၵူႈသိင်ႇၵူႈမဵဝ်း ဢမ်ႇဝႃႈတေတွင်ႈၵၢၼ်ၵိၼ်ၶဝ်ႈ တွင်ႈၵၢၼ်ဢၢပ်ႇၼမ်ႉ တွင်ႈၵၢၼ်ၵႂႃႇလႄႇတၢင်းလႂ် ၵေႃႈပဵၼ်တုၵ်ႉတင်းသဵင်ႈၼႆႉ။ ၶႂၢမ်းတွင်ႈၵၢၼ်ႁဝ်း ယၢၵ်ႇလႆႈ ယၢၵ်ႇမီးၼႆႉ ယၢၵ်ႇပဵၼ်ၵူၼ်းထုၵ်ႇႁူၺ်ႁႃႉ ယၢၵ်ႇပဵၼ်ၵူၼ်းရူၺ်း ယၢၵ်ႇပဵၼ်ၵူၼ်းမီးၼႆႉ ဢၼ်ၼႆႉၵေႃႈပဵၼ်တုၵ်ႉ။ ႁိုဝ်ဝႃႈ ဢၼ်သုတ်းထၢႆႉၼၼ်ႉ ဢၼ်တီႈသၢမ်ၼၼ်ႉ ဢမ်ႇယၢၵ်ႇလႆႈ ဢမ်ႇယၢၵ်ႇမီး ၶိုဝ်းႁဝ်းဝၢင်းၸႂ်ႁဝ်းယူႇၵိုင်ႇၵိုင်ႇၵၢင်ၵၢင် ဢမ်ႇယၢၵ်ႇလႆႈသင် ဢမ်ႇယၢၵ်ႇမီးသင် ဢမ်ႇယၢၵ်ႇပဵၼ်သင် ဢၼ်ၼႆႉၵေႃႈပဵၼ်တုၵ်ႉထႅင်ႈယၢင်ႇ။ ဢၼ်ၼႆႉၵေႃႈၶိုဝ်းသၢမ်ယၢင်ႇတီႈႁဝ်းလၢတ်ႈၼႆႉ ၵေႃႈပဵၼ်သႃႁဵတ်ႇၶွင်မၼ်းတီႈပဵၼ်တုၵ်ႉၼႆၶႃႈ။ ၼိရူတ်ႇၶိုဝ်းၶႂၢမ်းလပ်းတုၵ်ႉ။ ၶႂၢမ်းလပ်းတုၵ်ႉၵေႃႈၶိုဝ်း သိင်ႇတီႈႁဝ်းႁဵၼ်းႁူႉဝႃႈ တုၵ်ႉၵေႃႈၶိုဝ်းၶႂၢမ်းဢမ်ႇမူၼ်ႈၸႂ် ဢမ်ႇၸေႃႇၸႂ်။ သႃႁဵတ်ႇၶွင်တုၵ်ႉၵေႃႈၶိုဝ်း ယၢၵ်ႇလႆႈယၢၵ်ႇမီး။ ထႃႈႁဝ်းႁဵၼ်းႁူႉလွင်ႈသွင်ယၢင်ႇၼႆႉ ႁဝ်းၵေႃႈလိူမ်ႈတီႈတေမီးတၢင်းလပ်းတုၵ်ႉ တၢင်းတီႈႁဝ်းတေလပ်းတုၵ်ႉၼၼ်ႉ။ သီႇ ၵေႃႈၶိုဝ်း ဢဝ်တၢင်းတီႈႁဝ်းႁူႉဢဝ်မႃးပတိပတ်ႉတၢမ်း ၵေႃႈၶိုဝ်း ၽိၸႃႇရၼႃႇ။ ၵူၼ်းႁဝ်းမိူဝ်ႈၵိူတ်ႇမႃးၼႆႉ ၵူၼ်းႁဝ်းၼႆႉၵိူတ်ႇမႃး ၵိူတ်ႇမႃးၵေႃႈၵိူတ်ႇမႃးၵေႃႉလဵဝ် ဢမ်ႇမီးသင်တိတ်းတူဝ်။ ၸီးဝိတ်ႉႁဝ်းၼႆႉၵေႃႈ မႃးၵေႃႉလဵဝ်။ မိူဝ်ႈမႃးၵေႃႉလဵဝ် ႁဝ်းတေလႆႈၽိၸႃရၼႃႇ သင်ႇၶၢၼ်ႇႁဝ်း။ သင်ႇၶၢၼ်ႇႁဝ်းၼႆႉ မၼ်းမီးလွင်ႈဝႃႈ ၶဝ်ႁွင်ႉဝႃႈပဵၼ် ၶၼ်ႇႁႃႈၼႆ တၢင်းတီႈႁဝ်းလႆႈႁဵၼ်းမႃးၼႆၶႃႈၼေႃႈ၊ တၢင်းတီႈဝုၼ်ၸၢင်းလႆႈႁဵၼ်းမႃး ၶၼ်ႇႁႃႈၼႆႉ ပရၵွပ်ႇလူၺ်ႈ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶၢၼ်ႇ လႄႈ ဝိၺ်ႇၺၢၼ်ႇ။ ရုပ်ႈၵေႃႈၶိုဝ်းသင်၊ ရုပ်ႈၵေႃႈၶိုဝ်းတူဝ်ႁဝ်း။ တူဝ်ႁဝ်းၼႆႉ ၼႂ်းတူဝ်ႁဝ်းၼႆႉၼႆႉ မီး ၶဝ်ႁွင်ႉဝႃႈ ထၢတ်ႈသီႇၼႆ ပရၵွပ်ႇၵၼ်ယူႇၼႆၶႃႈၼေႃႈ။ ထၢတ်ႈသီႇၼႆႉၵေႃႈမီး ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး လႄႈၵေႃႈ ထၢတ်ႈလူမ်း မၼ်းယူႇၼႂ်းတူဝ်ႁဝ်းၼႆႉ။ ထႃႈထၢတ်ႈလႂ် ၶၢတ်ႇႁၢႆပႆၵေႃႈ ဢမ်ႇၶိုၼ်ႈၸိုဝ်ႈဝႃႈၵူၼ်းႁဝ်း။ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆးၼႆႉ ယူႇၼႂ်းတူဝ်ႁဝ်းတင်းသဵင်ႈ။ ထၢတ်ႈလိၼ်မီးသင်ၽွင်ႈၼႆၶႃႈၼေႃႈ။ ထၢတ်ႈလိၼ်ၵေႃႈမီးၽူမ်ႁဝ်း မီးၶူၼ်ႁဝ်း မီးလဵပ်ႈႁဝ်း မီးၾၼ်း မီးၶဵဝ်ႈ မီးၼင်ႁဝ်း မီးၼိူဝ်ႉ မီးဢဵၼ် မီးၵရုၵ်ႇ မီးတႆ မီးပွတ်ႇၼႆႉ။ ထၢတ်ႈဢၼ်ၼႆႉ ၶဝ်ႁွင်ႉဝႃႈ ထၢတ်ႈလိၼ် တီႈယူႇၼႂ်းတူဝ်ႁဝ်း။ ထၢတ်ႈၼမ်ႉ တီႈယူႇၼႂ်းတူဝ်ႁဝ်းၵေႃႈ မီးၼမ်ႉလီ ၼမ်ႉၼွင် ၼမ်ႉလိူတ်ႈ ၼမ်ႉငိူဝ်ႈ ၼမ်ႉတႃၼႆၶႃႈၼေႃႈ၊ ၼမ်ႉလၢႆး ၼမ်ႉမုၵ်ႈ ၼမ်ႉယဵဝ်ႈၼႆၵေႃႈ မီးယူႇၼႂ်းတူဝ်ႁဝ်း။ ထၢတ်ႈၾႆး ထၢတ်ႈၾႆးၵေႃႈၶိုဝ်း ပေႃႈဢွၵ်ႇမႄႈဢွၵ်ႇ လွင်ႈဝူၼ်ႉတူၺ်းဝႃႈ မိူဝ်ႈႁဝ်းဢမ်ႇယူႇလီ မိူဝ်ႈႁဝ်းၸဵပ်းပဵၼ် မိူဝ်ႈႁဝ်းဢမ်ႇယူႇလီ ႁဝ်းၸဵပ်းပဵၼ် ထၢတ်ႈၾႆးမၼ်းၵေႃႈတေၶိုၼ်ႈသုင်ၶိုၼ်ႈ၊ မၼ်းၵေႃႈတေမီးၾႆးႁႂ်ႈႁဝ်းတီႈ ႁဝ်းတူဝ်ႁွၼ်ႉ မၼ်းၵေႃႈတေပဵၼ်ထၢတ်ႈၾႆး တီႈယူႇၼႂ်းတူဝ်ႁဝ်း ထမ်းႁႂ်ႈႁဝ်းဢမ်ႇသပၢႆး ထမ်းႁႂ်ႈႁဝ်းဢမ်ႇယူႇလီ။ ထၢတ်ႈလူမ်း လူမ်းႁၢႆၸႂ်ႁဝ်း လူမ်းႁၢႆၸႂ်ၶဝ်ႈ လူမ်းႁၢႆၸႂ်ဢွၵ်ႇ ဢၼ်ၼႆႉၵေႃႈပဵၼ်ထၢတ်ႈလူမ်း တီႈယူႇၼႂ်းတူဝ်ႁဝ်း။ တင်းမူတ်းတင်းသဵင်ႈၼႆႉ တီႈႁဝ်းလႆႈလၢတ်ႈမႃး ထၢတ်ႈလိၼ်ႁႃႉ ထၢတ်ႈၼမ်ႉႁႃႉ ထၢတ်ႈလူမ်းႁႃႉ ထၢတ်ႈၾႆးႁႃႉ ထၢတ်ႈလႂ်ထၢတ်ႈၼိုင်ႈ ဢမ်ႇယူႇၼႂ်းတူဝ်ႁဝ်း တႅၵ်ႇၼႆၵေႃႈ ဢမ်ႇပဵၼ်ၵူၼ်းလႆႈ။ မိူဝ်ႈႁဝ်းႁူႉထၢတ်ႈႁဝ်း ႁူႉထၢတ်ႈတင်းသီႇ တီႈပရၵွပ်ႇၵၼ်ပဵၼ်ၵူၼ်းႁဝ်းဢဝ် ပဵၼ်ရုပ်ႈဢဝ် တေႃႇမႃးမၼ်းၵေႃႈတေမီးၶမ်းဝႃႈ ဝေႇတၼႃႇ။ ဝေႇတၼႃႇၼႆႉ ဝေႇတၼႃႇ ၵေႃႈၶိုဝ်း ဢႃႇရူမ်ႇၶွင်ႁဝ်း ဢႃႇရူမ်ႇၶွင်ႁဝ်း တေပဵၼ်သုၵ်း တေပဵၼ်တုၵ်ႉ ဢၼ်ၼႆႉၵေႃႈၶိုဝ်း ဢႃႇရူမ်ႇတီႈယူႇၼႂ်းရၢင်ႇၵၢႆႁဝ်း သပၢႆး သပၢႆးၸႂ် ႁိုဝ် ဢမ်ႇသပၢႆးၵၢႆ ၵေႃႈပဵၼ်ၶႂၢမ်းႁူႉသိုၵ်းႁဝ်း တီႈယူႇၼႂ်းတူဝ်ႁဝ်း။ ဢၼ်ၼႆႉ တၢင်းၽြႃးပုတ်ႉထသႃႇသၼႃႇ ၵေႃႈႁွင်ႉဝႃႈ ဝေႇတၼႃႇ။ ၵၢၼ်ၸမ်လႆႈၼႆႉ သၺ်ႇၺႃႇ မီးရုပ်ႈ မီးဝေႇတၼႃႇ မီးသၺ်ႇၺႃႇ။ သၺ်ႇၺႃႇၵေႃႈၶိုဝ်းၶႂၢမ်းၸမ် ၶႂၢမ်းၸမ် ၵူၼ်းႁဝ်းၼႆႉ ၸမ်ႁုပ်ႈ ၸမ်သဵင် ၸမ်ၵိၼ်ႇ ၸမ်ရူတ်ႉတီႈႁဝ်းလႆႈၵိၼ်ၶဝ်ႈ လႆႈၵိၼ်ႁၢင်ႈ ၸမ်ဢႃႇရူမ်ႇ ၸမ်ဢယၢင်ႇတၢင်ႇတၢင်ႇ တီႈၽၢၼ်ႇမႃးၼႂ်းၸီးဝိတ်ႉႁဝ်း။ ဢၼ်ၼႆႉမၼ်းၵေႃႈၶိုဝ်းသၺ်ႇၺႃႇ တီႈမွၵ်ႇဝႃႈႁဝ်းမီးၶႂၢမ်းၸမ်။ သင်ႇၶၢၼ်ႇ တေႃႇမႃး သင်ႇၶၢၼ်ႇ သင်ႇၶၢၼ်ႇၵေႃႈ သိင်ႇတီႈႁဝ်း ၶဝ်ႁွင်ႉဝႃႈ သိင်ႇတီႈႁဝ်းပုင်တႅင်ႇ ပုင်တႅင်ႇၵေႃႈၶိုဝ်း သိင်ႇတီႈႁဝ်း ၸိူင်ႉမီးၵူၼ်းမႃးလၢတ်ႈၼႄႁဝ်းဝႃႈ ႁဝ်းပဵၼ်ၵူၼ်းၸိူင်ႉၼႆၸိူင်ႉၼၼ် ႁဝ်းပဵၼ်ၵူၼ်းဢမ်ႇလီဢမ်ႇလၵ်း။ ဢၼ်ၼႆႉၵေႃႈၶိုဝ်း ၸႂ်ၶဝ် ဝူၼ်ႉဢဝ်ဝႃႈ ႁဝ်းဢမ်ႇလီဢမ်ႇလၵ်း ၶဝ်သႂ်ႇၶႂၢမ်း ၶဝ်ပုင်တႅင်ႇၸႂ်ႁဝ်းဢႃႈ။ ဢၼ်ၼႆႉၵေႃႈၶိုဝ်း ပဵၼ်သိင်ႇတီႈၶဝ်ႁွင်ႉဝႃႈ သင်ႇၶၢၼ်ႇ ၵေႃႈၶိုဝ်း သိင်ႇတီႈႁဝ်းပုင်တႅင်ႇၶိုၼ်ႈမႃး သိင်ႇတီႈတေပဵၼ်လွင်ႈတႄႉႁႃႉ လွင်ႈတႄႉႁႃႉ ၶိုဝ်းသိင်ႇတီႈႁဝ်းပုင်တႅင်ႇၶိုၼ်ႈမႃး။ ဢၼ်ၼႆႉၶိုဝ်းသင်ႇၶၢၼ်ႇ ယူႇၼႂ်းၵူၼ်းႁဝ်း ၵူႈၵေႃႉၵူႈၵူၼ်း။ တေႃႇမႃးၵေႃႈၶိုဝ်း ဝိၺ်ႇၺၢၼ်ႇ။ ဝိၺ်ႇၺၢၼ်ႇၼႆႉ ဢမ်ႇၸႂ်ႈဝႃႈ တၢႆပဵၼ်ၽီပဵၼ်ၽဵတ်ႇ ဢမ်ႇၸႂ်ႈဝႃႈ ဝိၺ်ႇၺၢၼ်ႇၸိူင်ႉၼၼ်။ ဝိၺ်ႇၺၢၼ်ႇတီႈယူႇၼႂ်းၸႂ်ႁဝ်းၵေႃႈၶိုဝ်း ၵၢၼ်ႁပ်ႉႁူႉ တၢင်းတႃ တၢင်းၸမုၵ်ႉ တၢင်းၵၢႆ တၢင်းၸႂ်။ တၢင်းတႃ မိူဝ်ႈတႃႁဝ်းၵႂႃႇႁၼ် ၸိူင်ႉ ႁၼ်ၵျွင်းတီႈၼၼ်ႈ ႁၼ်ႁိူၼ်းတီႈၼၼ်ႈၶႅမ်ႉ ႁၼ်ႁိူၼ်းတီႈၼၼ်ႈၶႅမ်ႉ မၼ်းၵေႃႈႁပ်ႉႁူႉတၢင်းတႃႁဝ်းဝႃႈ တႃႁဝ်းႁၼ်တီႈၼၼ်ႈၶႅမ်ႉယဝ်ႉဝႃႈ။ တၢင်းႁူႁဝ်းလႆႈယိၼ်းသဵင်ၵူႈၵေႃႉၵူႈၵူၼ်း ႁဝ်းၵေႃႈႁပ်ႉႁူႉလႆႈယဝ်ႉဝႃႈ လႆႈယိၼ်းသဵင်ၵေႃႉၼၼ်ႉၵေႃႉၼႆႉ လၢတ်ႈၸိူင်ႉၼၼ်ၸိူင်ႉၼႆ။ တၢင်းႁူလင် တၢင်းၸမုၵ်ႇႁဝ်းၼႆႉ ၵေႃႈလႆႈၵိၼ်ႇ လႆႈၵိၼ်ႇၵေႃႈၶိုဝ်းလႆႈ တေၵိၼ်ႇမဵၼ်ႁႃႉ ၵိၼ်ႇႁွမ်ႁႃႉ ၼႆၵေႃႈဝႃႈၵၼ်ပႆ။ တၢင်းၸႂ် ၸႂ်ႁဝ်းၵိုတ်းၸိူင်ႉႁိုဝ်ၼႆ ႁဝ်းၵေႃႈႁပ်ႉႁူႉဝႃႈ ၸႂ်ႁဝ်းၵိုတ်းၸိူင်ႉႁိုဝ်။ ဢၼ်ၼႆႉၵေႃႈပဵၼ်သိင်ႇတီႈယူႇၼႂ်းၸႂ်ႁဝ်း တီႈလႆႈလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ဝႃႈၵူၼ်းႁဝ်း မိူဝ်ႈတေပဵၼ်ၵူၼ်းၼၼ်ႉ ၵေႃႈတွင်ႈမီးထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း လႄႈၵေႃႈ ပရၵွပ်ႇထႅင်ႈသီႇယၢင်ႇ ၵေႃႈၶိုဝ်း ၶႂၢမ်းႁူႉသိုၵ်းၼႃႇ ၶႂၢမ်းၸမ်လႆႈ ၵၢၼ်ပုင်တႅင်ႇ လႄႈၵေႃႈ ၵၢၼ်ႁပ်ႉႁူႉ။ သိင်ႇလဝ်ႇၼႆႉၵေႃႈ ယူႇၼႂ်းၸႂ်ၼႆႉ ပဵၼ်ၵူၼ်းႁဝ်း မီးၵူႈၵေႃႉၵူႈၵူၼ်း။ ဢမ်ႇဝႃႈၵူၼ်းထႆး ဢမ်ႇဝႃႈၵူၼ်းလႂ် ၵူၼ်းဢိင်းၵလဵတ်ႈ ၵူၼ်း ဝႃႈၵူႈၵေႃႉၵူႈၵူၼ်း ၼႂ်းလူၵ်ႈၼႆႉၵေႃႈ မီးၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဝႃႈတေပဵၼ်ၵူၼ်းႁဝ်း ဝႃႈလႆႈမႃးၼၼ်ႉ ဢၼ်ၼႆႉၵေႃႈပဵၼ်လွင်ႈၶွင် ထမ်ႇမ တီႈၽြႃးၸဝ်ႈယူႇႁူဝ် လႆႈၸတ်းသၼ် လႆႈပၼ်မႃး။ သူၼ်ႇဝႃႈႁဝ်းတေၼမ်းၵႂႃႇၸႂ်ႉၸိူင်ႉႁိုဝ် ၵေႃႈတေလႆႈမႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ဝႃႈထမ်ႇမၶွင်ၽြႃးၸဝ်ႈယူႇႁူဝ် တီႈလႆႈပၼ်မႃး ထႃႈႁဝ်းႁဵၼ်းႁူႉဢဝ် ႁဝ်းၾင်းဢဝ်ဢႃႉ ႁဝ်းဢမ်ႇဢဝ်ၵႂႃႇပတိပတ်ႉထမ်း ဢမ်ႇဢဝ်ၵႂႃႇပတိပတ်ႉၸႂ်ႉၼႂ်းၸီးဝိတ်ႉႁဝ်းတႄႉ မၼ်းၵေႃႈၸႂ်ႉဢမ်ႇလႆႈ။ မၼ်းၵေႃႈဢမ်ႇႁူႉဝႃႈ တုၵ်ႉတီႈၵိူတ်ႇၼႂ်းၸႂ်ႁဝ်း မၼ်းတေဢွၵ်ႇၵႂႃႇၸိူင်ႉႁိုဝ်။ ဢၼ်ဝႃႈပဵၼ်လွင်ႈတႄႉၵေႃႈ ပဵၼ်လွင်ႈတႄႉ တီႈဝႃႈ ၽြႃးပုတ်ႉထၸဝ်ႈ လႆႈမွၵ်ႇမႃး မိူဝ်ႈၵွၼ်ႇတီႈတေပရိၼိပ်ႉပၢၼ်ႇ ႁိုဝ်ဝႃႈ ၵွၼ်ႇတီႈတေတၢႆၼၼ်ႉ ၵေႃႈလႆႈလၢတ်ႈမႃးဝႃႈ မၼုတ်ႉႁဝ်းၼႆႉ ၵိူတ်ႇမႃး မၼ်းၵေႃႈတွင်ႈမီးတုၵ်ႉ မီးၶႂၢမ်းသုၵ်ႉ မီးၶႂၢမ်းတုၵ်ႉ ပဵၼ်လွင်ႈထမ်ႇမတႃႇ ပဵၼ်လွင်ႈထမ်ႇမတႃႇယူႇယဝ်ႉ။ တႄႇဝႃႈ ထႃႈႁဝ်းလႆႈၾင်း လႆႈႁဵၼ်းႁူႉဢဝ် လႆႈဢဝ်ထမ်ႇမ ပႆပတိပတ်ႉၸႂ်ႉဢဝ် မၼ်းၵေႃႈတေၸွႆႈ ၶဝ်ႁွင်ႉဝႃႈၸွႆႈ ၵႂၢမ်းမိူင်းၶဝ်ႁွင်ႉဝႃႈ ယပ်ႉယင်ႉၼႆၼေႃႈ။ ၵႂၢမ်းတႆးၼႆႉ ႁဝ်းၵေႃႈဢမ်ႇၵႅၼ်ႇၵႃႈႁိုဝ်၊ ၵႂၢမ်းတႆးၼႆႉၵေႃႈ ဢမ်ႇပေႃးႁူႉၵႃႈႁိုဝ်။ ၶဝ်ႁွင်ႉဝႃႈ ယပ်ႉယင်ႉ ႁိုဝ်ဝႃႈ ၵၼ်ႈၸႂ်ႁဝ်းဝႆႉဝႃႈ ႁဝ်းႁူႉဝႃႈ ႁဝ်းတေၵိူတ်ႇတုၵ်ႉဢဝ်ဝႃႈ ႁဝ်းမီးဝိထီၸိူင်ႉႁိုဝ် တီႈၸႃႉသႃမၢတ်ႈ တေႁႃတၢင်းဢွၵ်ႇလွင်ႈၼၼ်ႉလႆႈ။ ပေႃးႁဝ်းမႃးယပ်ႉယင်ႉၸၢင်ႈၸႂ်ဢဝ် မိူဝ်ႈၶႂၢမ်းတုၵ်ႉၶဝ်ႈမႃးယူႇၼႂ်းၸႂ်ႁဝ်းၼႆဢဝ်ဢႃႉ ၶႂၢမ်းတုၵ်ႉၶဝ်ႈမႃးယူႇၼႂ်းၸႂ်ႁဝ်း မၼ်းၵေႃႈတေမီးဝိထီယူႇဝႃႈ ႁဝ်းၵေႃႈတေဢမ်ႇလႆႈသေၸႂ်။ ႁဝ်းႁူႉဝႃႈတုၵ်ႉၼၼ်ႉ ၵမ်းမၼ်းၵေႃႈတေပဵၼ်ၶႂၢမ်းသုၵ်ႉ ၸိူင်ႉၼႆၼႆၶႃႈၼေႃႈ။ မိူဝ်ႈႁဝ်းၼမ်းထမ်ႇမၶွင်ၽြႃးပုတ်ႉထၸဝ်ႈ ႁိုဝ်ထမ်ႇမၶွင်ၽြႃးၸဝ်ႈယူႇႁူဝ်မႃးၸႂ်ႉဢဝ် မၼ်းၵေႃႈတေၸွႆႈၸီးဝိတ်ႉႁဝ်းၼႆႉ ဢမ်ႇပမၢတ်ႈ မီးပိၺ်ႇၺႃႇ မီးသတိၼႆႉ။ သတိၼႂ်းတီႈၼႆႉၵေႃႈၶိုဝ်း ၶႂၢမ်းၵိုတ်းလႆႈၼႂ်းထုၵ်ႉမိူဝ်ႈ။ ၶႂၢမ်းၵိုတ်းလႆႈၶွင်ႁဝ်းၼႆႉ ဢမ်ႇဝႃႈႁဝ်းတေဝူၼ်ႉတူၺ်းၵိုတ်းလႆႈ ဢမ်ႇဝႃႈႁဝ်းတေလုၵ်ႉ တေယိုၼ်း တေလိူၼ် တေၵႂႃႇတၢင်းလႂ် မႃးတၢင်းလႂ် ႁဝ်းၵိုတ်းလႆႈဝႃႈ ႁဝ်းႁဵတ်းသင်ယူႇ ႁဝ်းႁူႉတူဝ်ႁဝ်း ႁဝ်းၵိုတ်းလႆႈဝႃႈ ႁဝ်းႁဵတ်းသင်ယူႇ။ ဢၼ်ၼႆႉၶဝ်ႁွင်ႉဝႃႈသတိ။ သတိၼႆႉ မၼ်းတေၵူႈၵပ်း ၶဝ်ႁွင်ႉဝႃႈ ၽႃႇသႃႇပႃႇလိ ၶဝ်ႁွင်ႉဝႃႈ သမ်ႇပၸၺ်ႇၺ ၼႆၶႃႈၼေႃႈ။ သမ်ႇပၸၺ်ႇၺ သတိၵပ်းသမ်ႇပၸၺ်ႇၺၼႆႉ မၼ်းယူႇၵူႈၵၼ်။ သမ်ႇပၸၺ်ႇၺၼႆႉၵေႃႈၶိုဝ်း ၶႂၢမ်းတီႈႁဝ်းႁူႉတူဝ် ၶႂၢမ်းတီႈႁဝ်းႁူႉတူဝ်ဝႃႈ ႁဝ်းၵမ်လင်းႁဵတ်းသင်ယူႇ ႁူႉတူဝ်ဝႃႈ ႁဝ်းၵမ်လင်းၵႂႃႇတၢင်းလႂ် မႃးတၢင်းလႂ်။ ဢၼ်ၼႆႉမၼ်းၵေႃႈတေပဵၼ်ၶွင်ၵူႈၵၼ်။ ထႃႈႁဝ်းမီးသွင်ယၢင်ႇ မီးသတိႁေ မီးသမ်ႇပၸၺ်ႇၺႁေၼႆ ႁဝ်းတေၵႂႃႇတၢင်းလႂ် မႃးတၢင်းလႂ် မၼ်းၵေႃႈတေပွတ်ႇၽႆး တေပွတ်ႇၽႆးၼႂ်းၸီးဝိတ်ႉၶွင်ႁဝ်း။ တေႃႇမႃး ထႃႈပေႃႈမႄႈပီႈၼွင်ႉႁဝ်း ယူႇတၢင်းဝၢၼ်ႈတၢင်းႁိူၼ်း လႆႈယိၼ်းလႆႈၾင်းသဵင်ၼႆႉႁဝ်း ၶႂ်ႈၼင်ႈသမႃႇထိၼႆ ႁဝ်းၵေႃႈတေမီးႁူၼ်တၢင်းမွၵ်ႇ။ မိူဝ်ႈၼႆႉၵေႃႈ တေလႆႈမႃးပပ်ႉ ပေႃႈမႄႈပီႈၼွင်ႉႁဝ်း မႃးၼင်ႈသမႃႇထိၵွၼ်ႇ။ ၼင်ႈသမႃႇထိ ႁႂ်ႈၸႂ်ႁဝ်းမၼ်းလီ ၸႂ်ႁဝ်းမၼ်းမႅၼ်ႈ။ ၵၢၼ်ဝႃႈ ၸႂ်ႁဝ်းမၼ်းလီ ၸႂ်ႁဝ်းမၼ်းမႅၼ်ႈၼႆႉ ပေႃႈမႄႈပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း တေၵႂႃႇႁဵတ်းသင် တေၵႂႃႇႁဵတ်းၵၢၼ်ႁဵတ်းငၢၼ်း တေၶေႃၵၢၼ်ၶေႃငၢၼ်း မၼ်းၵေႃႈယွမ်းလီ ယွမ်းလၢပ်ႈလိုၼ်ႈၵႂႃႇတင်းသဵင်ႈ။ မိူဝ်ႈၸႂ်ႁဝ်းမၼ်းလီ တေႁဵတ်းႁိုဝ်ဢႃႈ ၸႂ်ႁဝ်းမၼ်းလီ ႁဝ်းၵေႃႈ ၶဝ်ႁွင်ႉဝႃႈ ระลึกถึงพระรัตนตรัย ၼႆၼႃႇၶႃႈၼေႃႈ။ ระลึกถึงพระรัตนตรัย မီးၵႂၢမ်းဝႃႈ พุทโธ เม นาโถ ธัมโม เม นาโถ สังโฆ เม นาโถ ႁဝ်းလၢတ်ႈ ႁဝ်းဢမ်ႇလပ်းတႃၵေႃႈလႆႈ၊ ႁဝ်းလၢတ်ႈဝႆႉၼႂ်းၸႂ်ႁဝ်းၼႆႉ။ မိူဝ်ႈၸႂ်ႁဝ်းမၼ်းၸမ်လႆႈၵေႃႈ ပုတ်ႉထေႃး မေႇၼႃႇထေႃး၊ ထမ်ႇမေႃး မေႇၼႃႇထေႃး၊ သင်ႇၶေႃး မေႇၼႃႇထေႃး၊ လၢတ်ႈၵႂႃႇတိၵ်းတိၵ်း၊ လၢတ်ႈၸူၼ်မၼ်းယူႇၼႂ်းၸႂ်ႁဝ်း၊ လၢတ်ႈၸူၼ်မၼ်းယူႇၼႂ်းႁူဝ်ႁဝ်း။ ဝႃႈတေၵႂႃႇမႃးတင်းလၢႆ ယူႇတင်းလၢႆ ယူႇတီႈၵၢၼ်တီႈငၢၼ်း ႁဵတ်းၵၢၼ်ႁဵတ်းငၢၼ်း ႁဝ်းၵေႃႈလၢတ်ႈၵႂႃႇတိၵ်းတိၵ်း၊ ပုတ်ႉထေႃး မေႇၼႃႇထေႃး၊ ထမ်ႇမေႃး မေႇၼႃႇထေႃး၊ သင်ႇၶေႃး မေႇၼႃႇထေႃး၊ လၢတ်ႈၵႂႃႇတိၵ်းတိၵ်း၊ လၢတ်ႈၸူၼ်မၼ်းယူႇၼႂ်းၸႂ်ႁဝ်းၼႆႉ လၢတ်ႈၵႂႃႇ လၢတ်ႈၵႂႃႇ ပဵၼ်ဝၼ်းႁွႆႉ ပဵၼ်ဝၼ်းၽၼ်း။ မိူဝ်ႈလၢတ်ႈၵႂႃႇ ႁႂ်ႈမၼ်းယူႇၼႂ်းၸႂ် မၼ်းၵေႃႈတေၵိူတ်ႇၶႂၢမ်း ၶဝ်ႁွင်ႉဝႃႈ ၵိူတ်ႇၶႂၢမ်းသငူပ်ႉၼိင်ႈ၊ ၵိူတ်ႇၶႂၢမ်း ဢမ်ႇဢဝ် ၵၢၼ်တေလၢတ်ႈ ၵၢၼ်တေလၢတ်ႈ ႁဝ်းၵေႃႈလၢတ်ႈဝၢၼ် လၢတ်ႈမဝ်းမဝ်း ပဵၼ်ၵူၼ်းလီ ၵူၼ်းၵိုတ်းႁၢႆႉတေႃႇၽႂ် ၵူၼ်းလီ မိူဝ်ႈပိူၼ်ႈမႃးၵိုတ်းႁၢႆႉ ႁဝ်းၵေႃႈဢမ်ႇႁဵတ်းသင် မၼ်းၵေႃႈၵိုတ်းလီၵႂႃႇတိၵ်းတိၵ်း ၵိုတ်းလီၵႂႃႇတၢင်းၼႃႈတိၵ်းတိၵ်း။ မိူဝ်ႈၸႂ်ႁဝ်းလီၼႆႉ မိူဝ်ႈၸႂ်ႁဝ်းဢမ်ႇလီၼႆႉ လွင်ႈၸဵၼ်တႃႇ လွင်ႈၸဵၼ်ၸႃတူၺ်းလီဝႃႈ ၸႂ်ႁဝ်းဢမ်ႇလီၼႆႉ ႁဝ်းတေၵႂႃႇၶေႃပိုင်ႈၽႂ် မၼ်းၵေႃႈဢမ်ႇလႆႈ။ တေၵႂႃႇၶေႃပိုင်ႈ ပိူၼ်ႈႁွင်ႉဝႃႈ တေၵႂႃႇပိုင်ႈပီႈၵေႃႈၸဵပ်းတွင်ႉ တေၵႂႃႇပိုင်ႈၼွင်ႉၵေႃႈၸဵပ်းၸႂ်ၼႆ။ ထႃႈၸႂ်ႁဝ်းမၼ်းဢမ်ႇလီယဝ်ႉဢႃႈ မၼ်းပိုင်ႈၶႂ်ႈဢမ်ႇလႆႈႁႂ်ႈၵေႃႉႁႂ်ႈၵူၼ်း။ တႄႇမိူဝ်ႈၸႂ်ႁဝ်းမၼ်းလီယဝ်ႉၼႆ ႁဝ်းၵေႃႈတေပိုင်ႈလႆႈၵူႈၵေႃႉ။ ဢမ်ႇၸႂ်ႈဝႃႈႁဝ်းတေၵႂႃႇပိုင်ႈပိူၼ်ႈၼႃႇ ၸႂ်ႁဝ်းလီၼႆ ပိူၼ်ႈၼႃႇတေလႆႈမႃးပိုင်ႈႁဝ်း ပိူၼ်ႈတေလႆႈမႃးယွၼ်းၵုသူဝ်ႇတၢင်းႁဝ်းၼႆၶႃႈၼေႃႈ။ မိူဝ်ႈၸႂ်ႁဝ်းလီၼႆ ၵေႃႈယၢၵ်ႇတေၽၢၵ်ႇပေႃႈမႄႈ ယၢၵ်ႇတေၽၢၵ်ႇပေႃႈမႄႈပီႈၼွင်ႉတႆးႁဝ်း လႆႈဢဝ်ၵႂႃႇထမ်း ထမ်ႇမၶွင်ၽြႃးပုတ်ႉထၸဝ်ႈၼႆႉ တွင်ႈလူင်းမိုဝ်းထမ်း။ မိူဝ်ႈလႆႈယိၼ်းဢဝ် မိူဝ်ႈၼႆႉတေၽၢၵ်ႇလွင်ႈလဵဝ်ၼႆႉ ၽၢၵ်ႇလွင်ႈၵၢၼ် ၽၢၵ်ႇလွင်ႈၵၢၼ်ရလိုၵ်ႉထိုင် ၶဝ်ႁွင်ႉဝႃႈ ရလိုၵ်ႉထိုင်ၽြႃးရတၼတႆးႁဝ်းၼႆႉ ဢၼ်မီးၽြႃးပုတ်ႉ ၽြႃးထမ်း ၽြႃးသင်ႇ။ ပုတ်ႉထေႃး မေႇၼႃႇထေႃး၊ ထမ်ႇမေႃး မေႇၼႃႇထေႃး၊ သင်ႇၶေႃး မေႇၼႃႇထေႃး။ ထႃႈပေႃႈမႄႈပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း ၸမ်သၢမ်ယၢင်ႇၼႆႉလႆႈဢဝ်ဝႃႈ ဢမ်ႇမီးသင်တီႈပေႃႈမႄႈပီႈၼွင်ႉႁဝ်းတေၶေႃ မၼ်းၵေႃႈသမ်ရိတ်ႉသမ်ရဵတ်ႉၽူၼ် တႄႇတွင်ႈဢဝ်ပႆၸႂ်ႉတႄႉတႄႉၼႃႇ။ ဢမ်ႇၸႂ်ႈဝႃႈ ၸႂ်ႉမိူဝ်ႈႁဝ်းယၢၵ်ႇ ၸႂ်ႉမိူဝ်ႈႁဝ်းမီးတုၵ်ႉ မၼ်းၵေႃႈၸႂ်ႉ မၼ်းဢၢတ်ႇတေၸွႆႈလႆႈပဵၼ်ဝၢင်းလွပ်ႈ တႄႇထႃႈႁဝ်းၸႂ်ႉတလွတ်ႇၼႆႉ ယူႇၼႂ်းၸႂ်ႁဝ်းတလွတ်ႇ ပုတ်ႉထေႃး မေႇၼႃႇထေႃး ထမ်ႇမေႃး မေႇၼႃႇထေႃး သင်ႇၶေႃး မေႇၼႃႇထေႃး ယူႇၼႂ်းၸႂ်ႁဝ်းတလွတ်ႇၼႆႉ ႁဝ်းၵေႃႈတေလႆႈပဵၼ်တီႈပိုင်ႈၶွင်ၵူၼ်းဢိုၼ်ႇ ပိူၼ်ႈၵေႃႈတေလႆႈမႃးယွၼ်းၵုသူဝ်ႇတၢင်းလီ တီႈတၢင်းႁဝ်း။ မိူဝ်ႈလႆႈယိၼ်းလႆႈၾင်းၸိူင်ႉၼႆယဝ်ႉၵေႃႈ တေၽၢၵ်ႇပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း လႆႈလၢတ်ႈၼႄ လၢတ်ႈပီႈလၢတ်ႈၼွင်ႉ မိူဝ်ႈၼႆႉပဵၼ်ဝၼ်းလႅၵ်ႈ ဢၢတ်ႇတေလၢတ်ႈထမ်ႇမ ပဵၼ်ၵႂၢမ်းတႆးၵေႃႈ ဢမ်ႇပေႃးပီႈၼႆၶႃႈၼေႃႈ။ တေလၢတ်ႈပဵၼ်ၵႂၢမ်းမိူင်း ၵမ်း မၼ်းၵေႃႈပဵၼ်လၢႆးၵၢၼ် ပဵၼ်ၵႂၢမ်းတႆး ႁဝ်းၵေႃႈတေလႆႈမႃးလၢတ်ႈပဵၼ်ၵႂၢမ်းတႆး။ ထမ်ႇမတီႈယူႇၼႂ်းႁူဝ်ႁဝ်းၼႆႉ မီးလၢႆယၢင်ႇ လၢႆသဵင်ႈလၢႆမဵဝ်း တႄႇမၼ်းၵေႃႈတေလၢတ်ႈဢွၵ်ႇပဵၼ်ၽႃႇသႃႇတႆးၸိူင်ႉႁိုဝ် ႁဝ်းၵေႃႈတေလႆႈၵႂႃႇသိုၵ်းသႃ တေလႆႈၵႂႃႇထၢမ်ပေႃႈထၢမ်မႄႈ ထၢမ်ပီႈထၢမ်ၼွင်ႉ တီႈပဵၼ်ၵူၼ်းတႆးႁဝ်းဝႃႈ ၵႂၢမ်းၸိူင်ႉၼႆ ၵႂၢမ်းမိူင်းပိူၼ်ႈလၢတ်ႈၸိူင်ႉၼႆ ၵႂၢမ်းတႆးပိူၼ်ႈလၢတ်ႈၸိူင်ႉႁိုဝ် တေလႆႈႁႂ်ႈပေႃႈမႄႈပီႈၼွင်ႉတႆးႁဝ်း လႆႈပွင်ႇ လႆႈမီးပိၺ်ႇၺႃႇတၢင်းလီ ၵေႃႈတေလႆႈၵႂႃႇထၢမ်မႄႈထၢမ်ပီႈထၢမ်ၼွင်ႉ။ ႁဝ်းၼႆႉပဵၼ်ၵူၼ်းတႆးတႄႉ တေမႃးၵိူတ်ႇၼႂ်းမိူင်းထႆး မၼ်းယူႇၼႂ်းမိူင်းထႆးမႃးႁိုင်ဢႃႈ ယူႇမႃးၶၢဝ်းတၢင်းလႆႈပဵၼ် 21 ပီဢႃႈ။ မၼ်းၵေႃႈ ႁဵၼ်းၵေႃႈႁဵၼ်းမိူင်းတႆး ႁဵၼ်းၵေႃႈႁဵၼ်းမိူင်းထႆး ႁဵၼ်းမိူင်းထႆးမႃး တင်ႈတႄႇဢႃႇယုလႆႈ 4 ပီ 4-5 ၶူပ်ႇ ပိူၼ်ႈၵေႃႈဢဝ်ၵႂႃႇယူႇၼႂ်းႁူင်းႁဵၼ်းမိူင်းထႆးဢႃႈ လႄႈၵေႃႈလႆႈႁဵၼ်းထႆး လႆႈႁဵၼ်းလိၵ်ႈထႆးၼႆႉ လိၵ်ႈတႆးၼႆႉၵေႃႈလႆႈႁဵၼ်း မီးၵႃႈပေႃႈၵပ်းမႄႈသွၼ် ၵ ၶ င ၸ ၸ ယ ၼႆႉ ၵေႃႈလႆႈမွၵ်ႈၼႆႉ။ တႄႇဝႃႈႁဵၼ်းမိူင်းထႆးၼႆႉ ႁဵၼ်းမႃးတင်ႈတႄႇလဵၵ်ႉ ၸူၼ်မိူဝ်ႈလႂ် မိူဝ်ႈလဵဝ်ၵေႃႈႁဵၼ်းယူႇ ၶဝ်ႁွင်ႉဝႃႈႁဵၼ်းပရိၼ်ႇၺႃႇတီႇၼႆၶႃႈၼေႃႈ။ ၵေႃႈထႅင်ႈပီသွင်ပီ ၶၢဝ်းတၢင်းပီသွင်ပီၵေႃႈတေလႆႈႁပ်ႉဝႂ်ၸူပ်းဢႃႉ။ မိူဝ်ႈႁပ်ႉဝႂ်ၸူပ်းၵေႃႈတေလႆႈႁဵၼ်းၵႂၢမ်းတႆး တေလႆႈၶဵၼ်လိၵ်ႈၶဵၼ်ႁၢင်ႈလီလီၼႆႉ ပိူၼ်ႈဝႃႈပဵၼ်ၵူၼ်းတႆး ဢဝ်ပိူၼ်ႈလီလိုမ်းၶိူဝ်းၼႆႉၶႃႈၼေႃႈ။ ၵေႃႈတေလႆႈမႃးၶဵၼ်လိၵ်ႈၶဵၼ်တႆး ပဵၼ် ဢဝ်ၶူးပႃးဝုၼ်းၸုမ်ႉႁဝ်းပဵၼ်ၶူးပႃးဢႃႇၸၢၼ်ႇ ပိူၼ်ႈမီးၵုသူဝ်ႇ မီးၵုသူၼ်တၢင်းလီ ဢဝ်ပဵၼ်ပႅပ်ႇယၢင်ႇႁဝ်း ဢဝ်ပဵၼ်တီႈလီ ဢဝ်ပဵၼ်ၶူးပႃးဢႃႇၸၢၼ်ႇႁဝ်းၼႆႉ ၶူးပႃးၸဝ်ႈဝုၼ်းၸုမ်ႉၼႆႉ ပိူၼ်ႈမီးပႃႇရမီႇၼမ်ၼႆႉၶႃႈၼေႃႈ။ ၵႂၢမ်းဝႃႈပႃႇရမီႇ ပႃႇရမီႇၼႆႉ ပႃႇရမီႇၼႆႉ ၸႂ်ႈယူႇတီႈဝႃႈမၼ်းပဵၼ် ၶဝ်ႁွင်ႉဝႃႈမၼ်းပဵၼ်ပုၼ်ႇၵဝ်ႇ တီႈႁဝ်းၵႆႉထမ်းဝႆႉၼႂ်းပၢင်ၵွၼ်ႇမႃး တႄႉမၼ်းၵေႃႈဢမ်ႇၸႂ်ႈတင်းမူတ်းၼႃႇ။ ၵႂၢမ်းဝႃႈပႃႇရမီႇၼႆႉ ပႃႇရမီႇထႃႈပႄတိင်ႇၸိင်ႇဢႃႉ ထႃႈၵႂၢမ်းမၢႆမၼ်းတႄႉတႄႉဢႃႉ မၼ်းၵေႃႈၶိုဝ်းႁႅင်းၸႂ်ႁဝ်း ၵမ်လင်းၸႂ်ႁဝ်း။ ထႃႈႁဝ်းမီးပႃႇရမီႇ ႁဝ်းမီးႁႅင်းၸႂ်ႁဝ်းဢႃႉ ႁဝ်းတေႁဵတ်းသင်မၼ်းၵေႃႈယွမ်းသမ်ရဵတ်ႉ။ ႁႅင်းၸႂ်ၼႆႉၵေႃႈဢဝ်မႃးၸၢၵ်ႇတီႈလႂ် ၵေႃႈၼႆႉ ဢဝ်မႃးၸၢၵ်ႇၵၢၼ်တူၸႂ်ႁဝ်းဝႃႈ ၸႂ်ႁဝ်းလီ ၸႂ်ႁဝ်းဢမ်ႇလီ။ ၸႂ်ႁဝ်းလီ မၼ်းၵေႃႈထမ်းဢသင်ၵေႃႈလီၵႂႃႇမူတ်း။ ၸႂ်ႁဝ်းဢမ်ႇလီၼႆၵေႃႈ မၼ်းၵေႃႈတေႁဵတ်းသင်ၵေႃႈဢမ်ႇလီႁေမဵဝ်း။ ၵေႃႈထႃႈၸႂ်ႁဝ်းလီ တေႁႂ်ႈၸႂ်ႁဝ်းလီၵေႃႈ ၼႆႉ ထွင်ႇလၢတ်ႈၵႂႃႇ ၽယႃႇယၢမ်းလၢတ်ႈဝႃႈ ပုတ်ႉထေႃး မေႇၼႃႇထေႃး ထမ်ႇမေႃး မေႇၼႃႇထေႃး သင်ႇၶေႃး မေႇၼႃႇထေႃး လၢတ်ႈၵႂႃႇတိၵ်းတိၵ်း လၢတ်ႈၸူၼ်မၼ်းၸႂ်ႁဝ်းၼႆႉ မၼ်းယူႇလီဢႃႉ။ ဝေႇလႃႇၸႂ်ႁဝ်းတုၵ်ႉ ႁဝ်းၵေႃႈလၢတ်ႈ ပုတ်ႉထေႃး မေႇၼႃႇထေႃး ထမ်ႇမေႃး မေႇၼႃႇထေႃး ႁႂ်ႈၸႂ်ႁဝ်းမၼ်းယူႇၵပ်း ပုတ်ႉထေႃး မေႇၼႃႇထေႃး ထမ်ႇမေႃး မေႇၼႃႇထေႃး သင်ႇၶေႃး မေႇၼႃႇထေႃး ယူႇၸိူင်ႉၼႆၼႆၶႃႈၼေႃႈ။ မိူဝ်ႈၵမ်းတႄႇႁဝ်းၼႆႉ မိူဝ်ႈႁဝ်းဢမ်ႇလႆႈႁၼ်ထမ်ႇမတီႈၽြႃးၸဝ်ႈယူႇႁူဝ် ႁဝ်းယင်းဢမ်ႇလႆႈႁၼ်ထမ်ႇမတီႈၽြႃးၸဝ်ႈယူႇႁူဝ်လႆႈပၼ်မႃးၼႆႉ ၸႂ်ႁဝ်းၼႆႉ မိူဝ်ႈႁဝ်းမီးၵႂၢမ်းတုၵ်ႉၼႆႉ ၶၼၢတ်ႈပဵၼ်ၸဝ်ႈသၢင်ႇယဝ်ႉၼေႃႈ မိူဝ်ႈၵမ်းတႄႇၼၼ်ႉပဵၼ်ၸဝ်ႈသၢင်ႇဢႃႉ မိူဝ်ႈႁဝ်းယင်းဢမ်ႇလႆႈသိုၵ်းသႃ လႆႈႁဵၼ်းၼႆႉ လွင်ႈထမ်ႇမတီႈၽြႃးၸဝ်ႈယူႇႁူဝ်လႆႈပၼ်မႃး မိူဝ်ႈၸႂ်ႁဝ်းမီးၵႂၢမ်းတုၵ်ႉၼႆႉ မၼ်းမူၼ်ႈၼႃႇ ၸႂ်ႁဝ်းၼႆႉမီးၵႂၢမ်းတုၵ်ႉ မၼ်းႁူႉဝႃႈႁဝ်းတေဢဝ်ဢီႈသင်ပဵၼ်တီႈပိုင်ႈ တေပိုင်ႈၵၢၼ်သူတ်ႇမူၼ်းယၢင်ႇလဵဝ် မၼ်းၵေႃႈသူတ်ႇ မၼ်းၵေႃႈ မိူဝ်ႈသူတ်ႇမူၼ်းၼႆႉ ၸႂ်ႁဝ်းမၼ်းၼိင်ႈမၼ်းငဵပ်ႈ တႄႇမိူဝ်ႈလင်ၸၢၵ်ႇတီႈႁဝ်းဢမ်ႇလႆႈသူတ်ႇ ဢမ်ႇလႆႈႁေႃးတြႃးၼႆႉ ႁဝ်းၵေႃႈမႃးယူႇၵပ်းတူဝ်ၵဝ်ႇၼႆႉ ၸႂ်မၼ်းၵိုတ်းၵႂႃႇတိၵ်းတိၵ်းၼႃႇ မၼ်းဝူၼ်ႉၵႂႃႇတိၵ်းတိၵ်းဢႃႉ ၸႂ်ႁဝ်းၼႆႉ ပေႃးႁဝ်းဢမ်ႇမီးသင်ပဵၼ်တီႈပိုင်ႈတႄႉတႄႉ မၼ်းၵေႃႈပိုင်ႈလႆႈၵမ်းလဵဝ်ၼႃႇ ၵၢၼ်သူတ်ႇမူၼ်း ၵၢၼ်ႁေႃးတြႃးၼႆႉ ၵမ်းၼႆႉ မႃးတူၺ်းၸႂ်ႁဝ်းၼႆႉ မႃးတူၺ်းၸႂ်ႁဝ်းမိူဝ်ႈလဵဝ်ၵပ်းၸႂ်ႁဝ်းမိူဝ်ႈပဵၼ်ၸဝ်ႈသၢင်ႇၼႆႉၼႃႇ မိူဝ်ႈၸႂ်ႁဝ်းပဵၼ်ၸဝ်ႈသၢင်ႇၼႆႉ မိူဝ်ႈႁဝ်းမီးၵႂၢမ်းတုၵ်ႉၼႆႉ ႁဝ်းၼႆႉ ဢမ်ႇႁူႉတေၸတ်းၵၢၼ်မၼ်းၸိူင်ႉႁိုဝ်ၼႃႇ။ တႄႇမိူဝ်ႈၸႂ်ႁဝ်းမီးၵႂၢမ်းတုၵ်ႉ မိူဝ်ႈႁဝ်းပဵၼ်ဝုၼ်ၸၢင်းဢဝ်ၼႆႉၼႃႇ ႁဝ်းၵေႃႈလႆႈမႃးတူၺ်းၼႆႉၼႆႉ မိူဝ်ႈႁဝ်းလႆႈႁဵၼ်းလႆႈႁူႉတီႈထမ်ႇမၶွင်ၽြႃးၸဝ်ႈယူႇႁူဝ်လႆႈပၼ်မႃးၼႆႉ မၼ်းၸႂ်ႉလႆႈတႄႉ ပေႃႈမႄႈပီႈၼွင်ႉတႆးႁဝ်းၵေႃႈၵူႈၵူၼ်း။ မိူဝ်ႈၸႂ်ႁဝ်းမီးၵႂၢမ်းတုၵ်ႉၼႆႉ ႁဝ်းလွင်းထွင်ႇဝႆႉၼႃႇ ႁဝ်းလွင်းလၢတ်ႈယူႇၼႂ်းၸႂ်ႁဝ်းၼႆႉ ပုတ်ႉထေႃး မေႇၼႃႇထေႃးၼႆႉ ထမ်ႇမေႃး မေႇၼႃႇထေႃး လၢတ်ႈၵႂႃႇတိၵ်းတိၵ်း ၵမ်းၼႆႉလၢတ်ႈၵႂႃႇတိၵ်းတိၵ်း လၢတ်ႈၵႂႃႇတိၵ်းတိၵ်း ၵမ်းၼႆႉလိုမ်းဢဝ်ဢႃႉ လိုမ်းၵႂၢမ်းတုၵ်ႉၼၼ်ႉဢဝ်ဢႃႉ ၵႂၢမ်းတုၵ်ႉၼၼ်ႉၵႂႃႇတၢင်းလႂ်ဢမ်ႇႁူႉ။ မိူဝ်ႈႁဝ်းပဵၼ်ဝုၼ်ၸၢင်းၼႆႉ ႁဝ်းမႃးလၢတ်ႈမႃးတူၺ်းၼႆႉ ၵႂၢမ်းတုၵ်ႉၼႆႉၵႂႃႇတၢင်းလႂ်ၵေႃႈဢမ်ႇႁူႉ။ ႁဝ်းလလိုၵ်ႉၵႂႃႇ လလိုၵ်ႉၵႂႃႇ တေလပ်းၵေႃႈလပ်းမူၼ်ႈၼေႃႈ တေလပ်းၵေႃႈလပ်းမူၼ်ႈ တေၵႂႃႇတၢင်းလႂ်ၵေႃႈမူၼ်ႈၸႂ်။ ႁဝ်းမီးပုတ်ႉထေႃး မေႇၼႃႇထေႃး ထမ်ႇမေႃး မေႇၼႃႇထေႃး ယူႇၼႂ်းၸႂ်ႁဝ်းတလွတ်ႇ။ ထႃႈပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ယူႇၼႂ်းၸဵင်းမႆႇၼႆႉၶႃႈၼေႃႈ ၵေႃႈမႃးလၢတ်ႈထမ်ႇမတီႈဝတ်ႉယၢင်းၵုင်းႁဝ်းလႆႈ။ ဝတ်ႉယၢင်းၵုင်းႁဝ်းၼႆႉၵေႃႈ ယူႇတီႈပတူၸဵင်းမႆႇ ၵေႃႈမႃးလၢတ်ႈမႃးၼႄလႆႈ။ မၼ်းမီးၶူးပႃးဢႃႇၸၢၼ်ႇ မီးဝုၼ်ၸၢင်း မူႇၸၢင်း တီႈပိူၼ်ႈပဵၼ်ၸဝ်ႈဝတ်ႉၼႆႉ ပိူၼ်ႈလၢတ်ႈၼႄထမ်ႇမၶွင်ၽြႃးၸဝ်ႈယူႇႁူဝ်ၼႆႉ လၢတ်ႈလႆႈၶႅၼ်ႇ လၢတ်ႈလႆႈၶဝ်ႈၸႂ်။ ႁဝ်းၼႆႉလၢတ်ႈဢမ်ႇပေႃးၶဝ်ႈၸႂ်ၵေႃႈႁိုဝ် ပေႃးမၼ်း ထႃႈလၢတ်ႈပဵၼ်ၵႂၢမ်းထႆးၼႆႉၶဝ်ႈၸႂ်ၵႂႃႇ တႄႇထႃႈမၼ်းပဵၼ်ၵႂၢမ်းတႆးၼႆႉ မၼ်းလႆႈပႄလၢႆၽႃႇသႃႇၼေႃႈ။ လႆႈပႄထႆးမႃးမိူင်း လႆႈပႄမိူင်းမႃးတႆး ၽႃႇသႃႇတႆး ၽႃႇသႃႇမိူင်းၼႆႉ ၶႂ်ႈၵႆႉၶဵင်ႇၵၼ် ၶႂ်ႈလၢတ်ႈၸဵင်ႇလဵဝ်ၵၼ်ၼၼ်ႉလႄႈ မၼ်းပေႃးၽဵၼ်ႇ။ လႆႈပႄၵႂၢမ်းထႆးမႃးပဵၼ်ၵႂၢမ်းမိူင်း လႆႈပႄၵႂၢမ်းမိူင်းမႃးပဵၼ်ၵႂၢမ်းတႆးၼႆႉ မၼ်းပႄလၢႆယၢင်ႇ။ ပေႃးႁဝ်းၵေႃႈ ယူႇမိူင်းထႆးမႃးႁိုင်ဢႃႉ ၵႂၢမ်းတႆးမၼ်းၵေႃႈ ထႃႈဢမ်ႇလႆႈမိူဝ်းႁိူၼ်းၼႆႉ ၵေႃႈဢမ်ႇလႆႈလၢတ်ႈၼႆႉ ၵႂၢမ်းတႆးႁဝ်းၼႆႉ။ ယူႇဝတ်ႉယၢင်းၵူင်းၼႆႉၵေႃႈ မီးၸဝ်ႈသၢၼ်တီႈပဵၼ်တႆးၵေႃႈ မၼ်းပေႃးလႆႈဢုပ်ႇၵၼ်ၼၼ်ႉၼႃႇ။ ဢုပ်ႇၵေႃႈပဵၼ်ဢုပ်ႇၵႂၢမ်းမိူင်းႁေ မီးမုၼ်ၸၢင်းၵေႃႈပဵၼ်ၵူၼ်းတႆးၵေႃႈမီး ၵူၼ်းမိူင်းၵေႃႈမီး တႄႇမၼ်းၵေႃႈဢမ်ႇလႆႈလၢတ်ႈၵၼ် လၢတ်ႈသွၼ်ႇယႂ်ႇၵေႃႈပဵၼ်လၢတ်ႈၵႂၢမ်းမိူင်း ၵႂၢမ်းထႆးပႆႁေ ၵႂၢမ်းတႆးၼႆႉၵေႃႈ ထႃႈႁဝ်းဢမ်ႇလႆႈထူဝ်းႁႃတၢင်းမၢႆၽူင်း ႁဝ်းဢမ်ႇလႆႈထူဝ်းႁႃတၢင်းမၢႆၽူင်း တၢင်းပေႃႈတၢင်းမႄႈ တၢင်းပီႈတၢင်းၼွင်ႉႁဝ်းၼႆႉ မၼ်းၵေႃႈဢမ်ႇလႆႈလၢတ်ႈတႄႉတႄႉၼႆႉ ၵႂၢမ်းတႆးၼႆႉ မၼ်းၵေႃႈထႃႈဢမ်ႇလႆႈလၢတ်ႈႁိုင် မၼ်းၵေႃႈလၢတ်ႈဢမ်ႇပီႈ မၼ်းၵေႃႈလၢတ်ႈဢမ်ႇလႅၵ်ႈၼၼ်ႉၶႃႈဝႃႈ။ တႄႇၵွၼ်ႇၼႆႉ ဝတ်ႉယၢင်းၵူင်း မိူဝ်ႈႁဝ်းတေမႃးၼႆႉ ဝတ်ႉၼႆႉမၼ်း ဝတ်ႉၵျွင်းတီႈဝတ်ႉယၢင်းၵူင်းၼႆႉ မိူဝ်ႈၵွၼ်ႇတီႈႁဝ်းတေမႃးၼႆႉ မီးႁဵတ်းသင်ႁဵတ်းမဵဝ်း ဢမ်ႇၸႂ်ႈဝႃႈမီးသင်ႁဵတ်းမဵဝ်း မၼ်းၵေႃႈမီးၵွင်းမူးႁေ မီး ၶဝ်ႁွင်ႉဝႃႈ မီးဝိႁၢၼ်ႁေ မီးသႃလႃးတီႈၼွၼ်းႁေ မိူဝ်ႈၵွၼ်ႇၼႆႉ မၼ်းမီး လင်ၶႃးမုင်းၽြႃးၸဝ်ႈလူင်ၵေႃႈမီးတိူဝ်ႉ၊ ၶၼ်လႆၶိုၼ်ႈၽြႃးၸဝ်ႈလူင်ၵေႃႈမီးတိူဝ်ႉ။ ဢၼ်ၶဝ်ႁွင်ႉဝႃႈ ဝတ်ႉၼႆႉ တၢင်းပိုၼ်ႉမၼ်းယင်းပဵၼ်ၶီႈလိၼ်လႅင်ယူႇ၊ ပဵၼ်လုမ်ပဵၼ်မေႃႇ ၽူၼ်လူင်းၼႆႉ လႆႈတေႃႉသၢႆးၵၼ်မႃးထူမ်ၼမ်ႉထူမ်လုမ်ဝႆႉ။ တႄႇမိူဝ်ႈလဵဝ်ၼႆႉ ထႃႈပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း မႃးတူၺ်းဝတ်ႉယၢင်းၵူင်းၼႆႉ ၸရိူၼ်းဢႃႉ ၵႃႈတၢင်းၼႃႈတိၵ်းတိၵ်း ဝတ်ႉၶႅမ်ႉဝတ်ႉငၢမ်းၼႆႉ မီးၵူၼ်းဢိင်းၵလဵတ်ႈ မီးၵူၼ်းထႆးမႃးတူၺ်းဝတ်ႉမႃးႁင်းၼႆႉ ဝတ်ႉၸရိူၼ်းရုင်ႈရိူင်း။ ဝတ်ႉၼႆႉ ၸရိူၼ်းရုင်ႈရိူင်း တီႈၸရိူၼ်းလႆႈၵေႃႈ ပေႃးဝႃႈမီး ဢၼ်တပ်ႉလႅၵ်ႈၼႆႉၵေႃႈ မီးၽူႈၼမ်း ၶဝ်ႁွင်ႉဝႃႈ မီးၽူႈၼမ်း မီးၸဝ်ႈဝတ်ႉတီႈလီၼႆၼေႃႈ၊ မီးၸဝ်ႈဝတ်ႉတီႈလီ မီးႁႅင်းၸဝ်ႈသၢင်ႇ မီးႁႅင်းဝုၼ်ၸၢင်းၼႂ်းဝတ်ႉ ၸွႆႈၵၼ် ၸွႆႈၵၼ်ႁဵတ်း ၸွႆႈၵၼ်ပႅင် ၸွႆႈၵၼ်သူတ်ႇမုၼ်း ၸွႆႈၵၼ်ႁေႃးတြႃး တင်းသဵင်ႈတင်းမဵဝ်းၼႆႉ မၼ်းၵေႃႈပဵၼ်ၵုသူဝ်ႇတၢင်းလီ တေလႆႈ ပေႃႈဢွၵ်ႇမႄႈဢွၵ်ႇ ႁဝ်းၵေႃႈလႆႈမႃးၸွႆႈ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉ တင်းၵူၼ်းတႆး တင်းၵူၼ်းထႆး တင်းၵူၼ်းမိူင်း တင်းၵူၼ်းဢိင်းၵလဵတ်ႈ တင်းၵူၼ်းတၢင်ႇၸၢတ်ႈၼႆႉ မႃးၸွႆႈၵၼ်မူတ်း။ ၶဝ်ႁွင်ႉဝႃႈ ဢႃႇၼိသူင်ႇ ၵုသူဝ်ႇတၢင်းလီ ၶွင်ၵၢၼ်ႁေႃးတြႃး ႁေႃးတြႃး မၼ်ႇႁေႃးတြႃး မၼ်ႇၽိၸႃရၼႃ မၼ်ႇၸဵၼ်းၸႃး။ တႄႇသိင်ႇတီႈၶၢတ်ႇဢမ်ႇလႆႈၼႄႉၼႄႉ ၵေႃႈၶိုဝ်း တူၺ်းၸႂ်ၶွင်ႁဝ်းၼႆႉ။ ၵၢၼ်တီႈတေႁဵတ်းႁိူၼ်း ၵၢၼ်တီႈတေႁဵတ်းဢသင်မႃးပဵၼ်မဵဝ်းၼႆႉ ထႃႈၸႂ်ႁဝ်းဢမ်ႇလီၼႆႉ မၼ်းႁဵတ်းဢမ်ႇသမ်ရဵတ်ႉၼႃႇ၊ မၼ်းႁဵတ်းဢမ်ႇပူၼ်ႉ မၼ်းႁဵတ်းဢမ်ႇထိုင်ပဝ်ႉမၢႆတီႈႁဝ်းဝၢင်းဝႆႉ။ ၸႂ်ႁဝ်းပဵၼ်တုၵ်ႉၼႆႉ ၵမ်းလဵဝ်မၼ်းၵေႃႈ ပေႉၵႂႃႇ မၼ်းၵေႃႈၸႂ်ဢမ်ႇသူႈ။ တႄႇႁဝ်းမႃးတူၺ်းၸႂ်ႁဝ်း ထႃႈၸႂ်ႁဝ်းမၼ်းလီ ၸႂ်ႁဝ်းမၼ်းမျၢတ်ႈ ၸႂ်ႁဝ်းမၼ်းမီးၵုသူဝ်ႇတၢင်းလီယဝ်ႉၼႆႉ တေႁဵတ်းဢီႈသင် မၼ်းၵေႃႈႁဵတ်းသမ်ရဵတ်ႉ ႁဵတ်းပူၼ်ႉ ႁဵတ်းလီ ႁဵတ်းငၢမ်း ႁဵတ်းမျၢတ်ႈၼႆၶႃႈၼေႃႈ။ ၵေႃႈၸဵၼ်းၸႃးတူၺ်း မိူဝ်ႈဝတ်ႉယၢင်းၵူင်းၼႆႉ ႁဝ်းလႆႈမႃးတူၺ်းၼႆႉ တၢမ်ပဝတ်ႉႁဝ်းၼႆႉၼႃႇ တၢမ်တီႈပိူၼ်ႈလႆႈၶဵၼ်မႃးၼႆႉ ဝတ်ႉယၢင်းၵူင်းၼႆႉ ပဵၼ်ဝတ်ႉတီႈ ၸၢဝ်းၸဵင်းတုင်ႁဝ်းၼႆႉ မႃးပႅင်ဝႆႉၼႃႇ။ ၸၢဝ်းၸဵင်းတုင်ႁဝ်း ဝႃႈတေပဵၼ်ၵူၼ်းၽမႃႉ ၵူၼ်းတႆးႁဝ်းဢႃႈ လႆႈမႃးႁဵတ်းမႃးပႅင်ဝႆႉၼႆႉ ဝတ်ႉယၢင်းၵူင်းႁဝ်းၼႆႉ။ ပေႃးဝတ်ႉယၢင်းၵူင်းၼႆႉ မီးယူႇသွင်တီႈ မီးမိူင်းၽမႃႉ ယူႇတီႈၸဵင်းတုင် ၸိုဝ်ႈဝႃႈ ဝတ်ႉယၢင်းၵူင်းၵဝ်ႇၼၼ်ႉ။ တီႈမိူင်းထႆးႁဝ်းၵေႃႈ မီးတီႈဝတ်ႉယၢင်းၵူင်း တီႈပတူၸဵင်းမႆႇၼၼ်ႉ ဢၼ်ၼၼ်ႉၵေႃႈ ဝတ်ႉယၢင်းၵူင်း။ တၢမ်ပိူၼ်ႈဝႃႈ ပိူၼ်ႈၵေႃႈမီးၵူၼ်းၸဵင်းတုင်မႃးႁဵတ်းဝႆႉၼႆၼႃႇ။ ၵူၼ်းၸဵင်းတုင်မႃးႁဵတ်းဝႆႉ တွၼ်ႈတီႈ မူႇၽမႃႉမႃး တေမႃးမီးသူင်ၶရၢမ်းၵၼ် မိူဝ်ႈၽမႃႉၶဝ်မႃးယိုတ်းမိူင်းထႆးႁဝ်းၼႆႉၶႃႈၼေႃႈ မႃးတီမႃးယိုတ်း ၵေႃႈမီးၸၢဝ်းၸဵင်းတုင် မႃးပႅင်မႃးသၢင်ႈဝႆႉ။ တႄႇၵွၼ်ႇ မႃးပႅင်ၵွင်းမူးႁႃႉ မႃးပႅင်ၽြႃးၸဝ်ႈ ယူႇၼႂ်းဝိႁၢၼ် ယူႇၼႂ်းသႃလႃးၼၼ်ႉ ဢႃႇယုလႆႈ 729 ပီၼႃႇ ၼႃႇ တေပဵၼ်ၸၢဝ်းၸဵင်းတုင်ၼႆႉ မႃးပၼ်ႈမႃးသၢင်ႈဝႆႉ။ ပိူၼ်ႈၵေႃႈလႆႈပူႇရၼ လႆႈပႅင်ႁႂ်ႈငၢမ်း မိူဝ်ႈပီတီႈၽၢၼ်ႇမႃးၼႆႉ မိူဝ်ႈပီၵၢႆၼႆႉ လႆႈပႅင် ၽြႃးၸဝ်ႈမႂ်ႇ ပေႃးၽြႃးၸဝ်ႈမၼ်းဢဵင်း မၼ်းတေၵူၼ်ႉႁႃႉၼႆ ၵႂႃႇပႅင်သူၺ် ပႅင်ငၢမ်းၼႆ။ လွင်ႈပေႃႈမႄႈပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်းၵေႃႈ လွင်ႈမႃးတူၺ်းတီႈဝတ်ႉယၢင်းၵူင်းႁဝ်းၼႆႉ မႃးထမ်းပုၼ်း မႃးဢသင် ဝၢၼ်ႈၵႆလိူၼ်ၶဵင်ႇၵေႃႈ မႃးလႆႈၼေႃႈ။ တၢင်းလွပ်ႈဝတ်ႉၼႆႉ တၢင်းၶၢင်ႈတၢင်းလင်ဝတ်ႉၼႆႉ ပဵၼ်ၵူၼ်းတႆးသဵင်ႈၼႃႇ။ မိူဝ်ႈလိူၼ် 3 မူၼ်းတီႈၽၢၼ်ႇမႃးၼႆႉ ဢူဝ်း ပိူၼ်ႈဢဝ်ၶဝ်ႈယႃႇၵူႈ ဢဝ်ဢသင်မႃးထမ်းပုၼ်းမႃးတၢၼ်း ဢူဝ်း ၼမ်ၼႃႇ ၵူၼ်းတႆးႁဝ်းၼႆႉ။ လွင်ႈတၢၼ်း လွင်ႈႁၵ်ႉသႃသိၼ်ၼႆႉ ၵူၼ်းတႆးႁဝ်းၼႆႉ သုတ်းယွတ်ႈတႄႉတႄႉ ပဵၼ်ၵုသူဝ်ႇတၢင်းလီတႄႉတႄႉဢေႃႈၼႃႇ။ ၵူၼ်းမိူင်းပိူၼ်ႈၵေႃႈဝႃႈ ၵူၼ်းတႆးပိူၼ်ႈ ၵူၼ်းမိူင်းပိူၼ်ႈဝႃႈ ၵူၼ်းတႆးႁဝ်းၼႆႉ ဝေးလႃးလွင်ႈၵိၼ်လွင်ႈတၢၼ်းၼႆႉ သုတ်းယွတ်ႈဢႃႉ ပိူၼ်ႈၵိၼ်ပိူၼ်ႈတၢၼ်းလီတႄႉတႄႉၼႆ ၵူၼ်းတႆးႁဝ်းၼႆႉၼႃႇ။ ၵေႃႈလီဢေႃႈဝႃႈ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း ႁဝ်းယူႇမိူင်းပိူၼ်ႈ ႁဝ်းမႃးမိူင်းပိူၼ်ႈ ႁဝ်းၵေႃႈ မွၵ်ႇလုၵ်ႈမွၵ်ႇလၢၼ်ၼႆၶႃႈၼေႃႈ ဝႃႈႁဝ်းမႃးယူႇမိူင်းပိူၼ်ႈယဝ်ႉၼႆ ႁၵ်ႉသႃၵူတ်ႇရပႅပ်ႇ ႁၵ်ႉသႃသိင်ႇတီႈႁဝ်းတေႁဵတ်းသင် မိူဝ်ႈႁဝ်းမႃးယူႇမိူင်းပိူၼ်ႈယဝ်ႉဢႃႉ ႁဝ်းတေႁဵတ်းသင် ႁဝ်းၵေႃႈၸဵၼ်းၸႃး ႁဝ်းၵေႃႈၵိုတ်းတူၺ်းလီလီၼႆ။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၼႆႉ တေႃးသႃႉမၼ်းႁႅင်းၼၼ်ႉၼႃႇ၊ တေႃးသႃႉမၼ်းႁႅင်းဢေႃႈ။ ၶၢဝ်ႇဢွၵ်ႇတႄႇလဝၼ်း တႄႇလဝၼ်းၼႆႉၼႃႇ ၵူၼ်းတႆးႁဝ်းၼႆႉ ၵႂႃႇၽၼ်းၵႂႃႇတႅင်းပိူၼ်ႈၼႆႉ ဝေးလႃးႁဝ်းၵႂႃႇဢၢၼ်ႇၶွမ်းမႅၼ်ႉၼႆႉ ဢူၺ်း ၸႂ်ႁဝ်းၼႆႉမၼ်းဢမ်ႇလီဢႃႉ၊ ၸႂ်ႁဝ်းၼႆႉမၼ်းဢမ်ႇလီဢႃႉဝႃႈ။ ဝႃႈလုၵ်ႈလၢၼ်ၵူၼ်းတႆးႁဝ်း ၵႂႃႇၽၼ်းၵႂႃႇတႅင်းပိူၼ်ႈ မႃးယူႇမိူင်းပိူၼ်ႈယဝ်ႉ မႃးတႅင်းမႃးၽၼ်းပိူၼ်ႈၼႆ မၼ်းၵေႃႈဢမ်ႇလီႁဵတ်းၼႆ။ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်းၵေႃႈ လႆႈလၢတ်ႈၼႄလုၵ်ႈလၢတ်ႈၼႄလၢၼ် ဝႃႈႁဝ်းမႃးယူႇမိူင်းပိူၼ်ႈ ႁဝ်းၵေႃႈႁဵတ်းတူဝ်လီလီၼႆၶႃႈၼေႃႈ။ ၵူၼ်းႁဵတ်းလီမၼ်းၵေႃႈမီး ၵူၼ်းႁဵတ်းလီမၼ်းၵေႃႈမီးၼႆ။ ၵူၼ်းႁဝ်းၼႆႉၼႃႇ မၼ်းၵေႃႈမီးယူႇသွင်ယၢင်ႇၼႆႉ တေႁဵတ်းလီမၼ်းၵေႃႈမီး တေႁဵတ်းဢမ်ႇလီမၼ်းၵေႃႈမီး။ တႄႇထႃႈႁဝ်းႁဵတ်းလီဢေႃႈ သူမ်မုတ်ႉႁဝ်းႁဵတ်းလီ မီးၵူၼ်း 100 ၵူၼ်း ႁဵတ်းလီၵႂႃႇ 99 ၵူၼ်း ႁဵတ်းဢမ်ႇလီၵႂႃႇၵူၼ်းၼိုင်ႈၼႆႉ ပိူၼ်ႈတေၸမ်ၵူၼ်းႁဵတ်းဢမ်ႇလီဢႃႉၼႃႇ၊ ပိူၼ်ႈတေမဝ်လူမ်ၵူၼ်းႁဵတ်းဢမ်ႇလီဢႃႉၼႃႇ ဝႃႈဢမ်ႇလီဢမ်ႇလၵ်းၼႆႉ ပိူၼ်ႈတေမဝ်လူမ်ၵႂႃႇ။ ၵေႃႈ ၽၢၵ်ႇမွၵ်ႇပီႈၼွင်ႉတႆးႁဝ်း မိူဝ်ႈလႆႈထွမ်ႇလႆႈယိၼ်းသဵင်ၼႆႉၵေႃႈ မွၵ်ႇလုၵ်ႈမွၵ်ႇလၢၼ် မႃးယူႇမိူင်းပိူၼ်ႈၼေႃႈ ႁဝ်းၵေႃႈႁဵတ်းတူဝ်လီလီၼႆၶႃႈၼေႃႈ။ ႁဵတ်းလီႁဵတ်းငၢမ်းၼႆႉ ၶဝ်ႈဝတ်ႉၶဝ်ႈဝႃး ထမ်းပုၼ်းၼႆႉၵေႃႈလီၼႃႇဝႃႈ ပေႃႈဢွၵ်ႇမႄႈဢွၵ်ႇႁဝ်းၵူႈၵေႃႉၵူႈၵူၼ်း။ ၵေႃႈမိူဝ်ႈၼႆႉၵေႃႈလႆႈမႃးသွၼ်ထမ်ႇမၼႆႉ ထမ်ႇမၵေႃႈ ဝတ်ႉယၢင်းၵူင်းႁဝ်းၼႆႉၵေႃႈ ယိၼ်းလီၼႃႇ။ မီးၵၢၼ်မီးငၢၼ်းသင်ၵေႃႈ တေလႆႈလၢတ်ႈၽၢၼ်ႇဝိတ်ႉထယု လႆႈလၢတ်ႈၽၢၼ်ႇတၢင်းလၢႆႉသူတ်းဝတ်ႉယၢင်းၵူင်းၼႆႉၼႃႇၶႃႈၼေႃႈ။ တၢင်းလၢႆႉသူတ်းဝတ်ႉယၢင်းၵူင်းႁဝ်းၵေႃႈ မီးၵူႈဝၼ်းၼႆၶႃႈၼေႃႈ။ မီးၵူႈဝၼ်းၽြႃး မိူဝ်ႈလႂ်ဝၼ်းသိၼ်ဝၼ်းၽြႃးၼႆႉ ပိူၼ်ႈၵေႃႈတေလၢႆႉသူတ်း သူတ်းမူၼ်းၼႆႉ။ ဝၼ်းသိၼ်ဝၼ်းၽြႃးၼႆႉ ပိူၼ်ႈတေမီး တီႈဝတ်ႉယၢင်းၵူင်းႁဝ်းၼႆႉ တေမီးငၢၼ်းၼႆၶႃႈၼေႃႈ။ ငၢၼ်းမိူဝ်ႈၸဝ်ႉၼႆႉ 7 မူင်း ပိူၼ်ႈၵေႃႈတေႁဵတ်း တၵ်ႉဝၢတ်ႇၼႆၶႃႈၼေႃႈ။ တၵ်ႉဝၢတ်ႇ ႁဵတ်းသူတ်းမူၼ်း တၵ်ႉဝၢတ်ႇ ၼႂ်းဝၼ်းၽြႃး ၼႂ်းဝၼ်းသိၼ်။ မိူဝ်ႈၶမ်ႈ ၶၢဝ်းတၢင်း 6 မူင်း 6 မူင်းၵၢင်ၶမ်ႈၼႆႉ ပိူၼ်ႈၵေႃႈတေသူတ်းမူၼ်း တေမီးႁေႃးတြႃး တေမီးၾင်းၽြႃးထမ်ႇမတေႇသၼႃႇ တေမီးဝဵၼ်းတဵၼ်းၼႆႉ ထုၵ်ႉဝၼ်းသိၼ်ဝၼ်းၽြႃး ဝႃႈဝၼ်းသိၼ်ယႂ်ႇ ဝၼ်းသိၼ်လဵၵ်ႉ ၵေႃႈတေလႆႈၸိူၼ်းၸူၼ်း ပေႃႈမႄႈပီႈၼွင်ႉတႆးႁဝ်း ပိူဝ်ႈလႆႈယိၼ်းလႆႈၾင်း လႆႈၾင်းၽၢၼ်ႇတၢင်းလၢႆႉသူတ်းႁႃႉ ၾင်းၽၢၼ်ႇတၢင်းဝိတ်ႉထယုႁႃႉ ၵေႃႈတေလႆႈတဵမ်တူဝ်ၼႆၶႃႈၼေႃႈ။ ႁဝ်းၵေႃႈတေလႆႈမႃးႁေႃးတြႃးၼႄ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း။ မိူဝ်ႈၼႆႉပဵၼ်ဝၼ်းလႅၵ်ႈတီႈႁဝ်းၵမ်လင်ဢွၵ်ႇ မိူဝ်ႈၼႆႉပဵၼ်ဝၼ်းလႅၵ်ႈတီႈႁဝ်းၵမ်လင်မႃးလၢတ်ႈၼႄထမ်ႇမ လၢတ်ႈၵေႃႈဢမ်ႇပေႃးပီႇၵႃႈႁိုဝ် ၵႂၢမ်းတႆးၵေႃႈဢမ်ႇပေႃးပီႇ ႁဝ်းၵေႃႈတေလႆႈၵႂႃႇႁဵၼ်းၵႂႃႇႁူႉ ပိူဝ်ႈတီႈတေလႆႈမႃးသွၼ် ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း ဢမ်ႇဝႃႈၵူၼ်းယႂ်ႇ ဢမ်ႇဝႃႈၵူၼ်းလဵၵ်ႉ ဢမ်ႇဝႃႈပဵၼ်ၵူၼ်းၸၢႆးၵူၼ်းယိင်း မိူဝ်ႈလႆႈၾင်းဢေႃႈ ပိူၼ်ႈၵေႃႈတေလႆႈဢဝ်ၵႂႃႇပဵၼ်ၵၢၼ်ၸႂ်ႉၼႂ်းၸီးဝိတ်ႉၶွင်ႁဝ်း တေၵႂႃႇၸႂ်ႉၸီးဝိတ်ႉ ၸိူင်ႉႁိုဝ်ၼႆႉ ႁႂ်ႈမၼ်းလႆႈယူႇလႆႈပွတ်ႇၽႆး ႁႂ်ႈမၼ်းပဵၼ်ၵူၼ်းလီ ၵူၼ်းမီးပိၺ်ႇၺႃႇ ၵူၼ်းမီးပိၺ်ႇၺႃႇ ၵူၼ်းမီးသတိၼႆႉ ၵူၼ်းမီးသတိၼႆႉ ၵႂႃႇတၢင်းလႂ်မၼ်းၵေႃႈဢမ်ႇတၢႆ၊ တေၵႂႃႇတၢင်းလႂ်မၼ်းၵေႃႈဢမ်ႇၸဵပ်းဢမ်ႇၶႆႈၵေႃႈ ၵူၼ်းမီးသတိ ႁဝ်းႁူႉတူဝ်ယူႇဝႃႈ ႁဝ်းႁဵတ်းသင်ယူႇၼႆၶႃႈၼေႃႈ။ ၵေႃႈတေလႆႈႁေႃးတြႃး ႁေႃးတြႃးၵူႈဝၼ်းၼႃႇ ဝတ်ႉယႃႈၵုင်းၼႆႉ 6 မူင်းၵၢင်ၶမ်ႈၼႆႉ မႃးႁေႃးတြႃးႁူမ်ႈၵၼ်။ တေပဵၼ်တြႃးၵႂၢမ်းမိူင်း ၵႂၢမ်းထႆးဢႃႈ။ တေႁေႃးတြႃးၵႂၢမ်းတႆးၼႆႉ ႁဝ်းၵေႃႈၶႂ်ႈၸတ်းၼႃႇ ၵႂၢမ်းတႆးၼႆႉ ႁဝ်းၶႂ်ႈႁေႃးတြႃး ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ်ၼႆႉ ၵေႃႈမၼ်းၵေႃႈပေႃးမီး ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ထႃႈပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း မႃးၼမ်ၼႆၶႃႈၼေႃႈ ႁဝ်းၵေႃႈတေပႃးႁေႃးတြႃးၵႂၢမ်းတႆးႁဝ်း တင်းဝၼ်းသိၼ်ၼႆႉ ၸဵင်ႇလိူၼ်သၢမ်မူၼ်းတီႈၽၢၼ်ႇမႃးၼႆႉ ၵူၼ်းတႆးႁဝ်းၼႆႉ ဢူၺ်း မႃးလူႇမႃးတၢၼ်းၼႆႉ ၼမ်ပေႉၸႂ်ဢႃႈ။ ႁဝ်းၵေႃႈတူၵ်းၸႂ်ၵၼ်ၼႃႇ ႁဝ်းၵေႃႈ ႁေး ႁဝ်းၵေႃႈမႃးၸဵၼ်ႇၸႃႇ ဢူၺ်း ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ၵူၼ်းတႆးႁဝ်းၼႆႉ ယူႇတၢင်းလင်ဝတ်ႉႁဝ်းၼႆႉ ယူႇၸမ်ၸမ်ႁဝ်းၵေႃႈၼႆႉ ႁဝ်းယင်းမီးဢူဝ်းၵၢတ်ႇလႆႈ တီႈႁဝ်းတေလႆႈလၢတ်ႈၼႄတေႃႇၵၼ်ၼႃႇ။ ၶၼၢတ်ႈယူႇၸမ်ၵၼ်ၸိူင်ႉၼႆဢေႃႈ ယင်းဢမ်ႇလႆႈလၢတ်ႈၼႄတေႃႇၵၼ်ၼႃႇ ယင်းဢမ်ႇလႆႈလၢတ်ႈထမ်ႇမတေႃႇၵၼ်ၼႆႉ ၵိူတ်ႇပဵၼ်ၵူၼ်းၼႆႉ ႁဝ်းတွင်ႈလႆႈလၢတ်ႈထမ်ႇမၼေႃႈ။ ယူႇၵႆၵၼ် ယူႇပဵၼ်ၶိူဝ်းလဵဝ်ၵၼ် ဝုၼ်ႇၸၢင်းၵေႃႈတေလႆႈၼမ်း ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း လႆႈႁေႃးၵႂၢမ်းတႆးၼႆၶႃႈၼေႃႈ။ မႃးလူႇမႃးတၢၼ်း မႃးပၼ်ၵမ်လင်းၸႂ်ၵၼ်။ ၵၢၼ်သူတ်ႇမူၼ်းၼႆႉ ၵေႃႈၶိုဝ်းၵၢၼ်ရူမ်းတူဝ်ၵၼ် တီႈႁဝ်းတေလႆႈမႃးပၼ်ၵမ်လင်းၸႂ်ၵၼ် လႆႈလၢတ်ႈၼႄ လႆႈလၢတ်ႈဢီႈသင်တင်းသဵင်ႈၼႆႉ လႆႈလၢတ်ႈၼႄ လႆႈလၢတ်ႈဢီႈသင်တင်းသဵင်ႈၼႆႉ လၢတ်ႈၼႄတေႃႇၵၼ်။ ၵႂၢမ်းလီႁႃႉ လႆႈလၢတ်ႈၵႂၢမ်းၼႂ်းၸႂ် မိူဝ်ႈလဵဝ်ၼႆႉ ပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း မီးၵႂၢမ်းတုၵ်ႉဢီႈသင်ၼႆႉ တေလႆႈမႃးလၢတ်ႈၼႄတေႃႇၵၼ်။ ႁဝ်းတေလႆႈႁႃတၢင်းဢွၵ်ႇၵႂၢမ်းတုၵ်ႉၼၼ်ႉ ၵႂၢမ်းတုၵ်ႉၼၼ်ႉပဵၼ်ၸိူင်ႉႁိုဝ်ၼႆ လႆႈမႃးလူႇမႃးတၢၼ်း ပေႃႈဢွၵ်ႇမႄႈဢွၵ်ႇ တီႈယူႇၸမ်ဝတ်ႉယၢင်းၵုင်း ၶႂ်ႈလႆႈသင် ၶၢတ်ႇလိူဝ်ဢီႈသင် ၵေႃႈမွၵ်ႇမႃး ၶဝ်ႈမႃးၼႂ်းဝတ်ႉၼႆႉ ႁဝ်းၵေႃႈတေလႆႈပၼ်ၼႆႉ မီးတၢင်းၵိၼ်ႁႃႉ ၵေႃႈတေလႆႈမႃးပၼ် မႃးလူႇမႃးတၢၼ်း။ ႁဝ်းပဵၼ်တႆး ႁဝ်းပဵၼ်ၶိူဝ်းလဵဝ်ၵၼ် ဢမ်ႇလီလၢတ်ႈ ဢမ်ႇလီ ပိူၼ်ႈႁွင်ႉဝႃႈ ဢမ်ႇလီပႅတ်ႈၵၼ်ၼႆၶႃႈၼေႃႈ။ ပဵၼ်တႆးၶိူဝ်းလဵဝ်ၵၼ်ၵေႃႈ ၶဝ်ႈမႃးလူႇမႃးတၢၼ်းၼႃႇ။ ဝတ်ႉယၢင်းၵုင်းႁဝ်းၼႆႉ ပဵၼ်ဝတ်ႉၵူၼ်းတႆး ပဵၼ်ဝတ်ႉၵူၼ်းမိူင်း ပဵၼ်ဝတ်ႉၵူႈၵေႃႉၵူႈၵူၼ်းၼႃႇ ၼႂ်းမိူင်းထႆး ၼႂ်းတၢင်ႇပရထဵတ်ႈၼႆႉ ဢမ်ႇတွင်ႈဝႃႈပဵၼ်ဝတ်ႉၽႂ်ဢႃႈ ပဵၼ်ဝတ်ႉၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၵေႃႈၶဝ်ႈမႃးလူႇမႃးတၢၼ်း တီႈဝတ်ႉယၢင်းၵုင်းႁဝ်းၼႆႉ မႃးလၢတ်ႈမႃးၼႄၵၼ်ၼႃႇ။ မိူဝ်ႈလဵဝ်မီးၵႂၢမ်းတုၵ်ႉဢီႈသင်ၼႆ ႁဝ်းၵေႃႈတေလၢတ်ႈၼႄ ႁဝ်းတေလႆႈၸဵၼ်ႇၸႃႇတေႃႇၵၼ်ဝႃႈ ႁဝ်းတေႁႃတၢင်းဢွၵ်ႇၵႂၢမ်းတုၵ်ႉၼၼ်ႉၸိူင်ႉႁိုဝ်။ ၵူၼ်းတႆး ဝုၼ်ႇၸၢင်းၸဝ်ႈသၢင်ႇၼႆႉ ပဵၼ်ၵူၼ်းတႆးမူတ်းၼႃႇ။ ဝတ်ႉယၢင်းၵုင်းႁဝ်းၼႆႉၼႃႇ ၸဝ်ႈသၢင်ႇၼႆႉ မီးသၢမ်ၵေႃႉ ပဵၼ်ၵူၼ်းတႆးမူတ်းဢႃႈ ၵူၼ်းတႆးမႄႈလိမ်း။ ဝုၼ်ႇၸၢင်းမီးႁူၵ်းၵေႃႉ ပဵၼ်ၵူၼ်းတႆးသွင်ၵေႃႉ ပဵၼ်ၵူၼ်းမိူင်းသီႇၵေႃႉ။ ဝုၼ်ႇၸၢင်းႁဝ်းၼႆႉ ၵေႃႈပဵၼ်တီႈလဵဝ်ၵၼ်ၼၼ်ႉၼႃႇ။ မႃးလူႇမႃးတၢၼ်းၵေႃႈ မႃးလၢတ်ႈၼႄၵႂၢမ်းတႆးတေႃႇၵၼ်ႁေ ၵေႃႈမိူဝ်ႈၼႆႉၵေႃႈ တေလႆႈလၢတ်ႈၼႄထမ်ႇမ လၢတ်ႈၼႄထမ်ႇမၵႂၢမ်းတႆး တီႈသမ်ၶၼ်တီႈသုတ်းၼႆႉ မိူဝ်ႈၼႆႉ တီႈႁဝ်းလႆႈလၢတ်ႈမႃးတင်းမူတ်းတင်းသဵင်ႈၼႆႉ ၶေႃပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈၵူၼ်းၼုမ်ႇၵူၼ်းသၢဝ် ၶေႃလႆႈဢဝ်ထမ်ႇမ ၵေႃႈၶိုဝ်းၸႂ်ၵႂၢမ်းသမ်ၶၼ်ၼႂ်းဝၼ်းၼႆႉတီႈသုတ်းၼႆႉ ၵေႃႈၶိုဝ်းၵၢၼ်ရလိုၵ်ႉၽြႃးရတၼတႆး ၵေႃႈမီးယူႇဝႃႈ ပုတ်ႉထေႃး မေႇၼႃႇထေႃး ထမ်ႇမေႃး မေႇၼႃႇထေႃး သင်ႇၶေႃး မေႇၼႃႇထေႃး။ ထႃႈပႄဢဝ်ဝႃႈ ပုတ်ႉထေႃး မေႇၼႃႇထေႃးၼႆႉ ပႄလႆႈဝႃႈ ဢဝ်ၽြႃးပုတ်ႉထၸဝ်ႈ ပဵၼ်တီႈပိုင်ႈၼႂ်းၸီးဝိတ်ႉႁဝ်း။ ထမ်ႇမေႃး မေႇၼႃႇထေႃး ဢဝ်ၽြႃးထမ်းၵႂၢမ်းသွၼ် တီႈၽြႃးပုတ်ႉထၸဝ်ႈလႆႈလၢတ်ႈၼႄဝႆႉ ပဵၼ်တီႈပိုင်ႈၼႂ်းၸီးဝိတ်ႉႁဝ်း။ သင်ႇၶေႃး မေႇၼႃႇထေႃး ဢဝ်ၽြႃးသင်ႇ ဢဝ်ၵႂၢမ်းလီၶွင်ႁဝ်းၼႆႉ ၵႂၢမ်းလီတီႈႁဝ်းလႆႈလၢင်ႉႁွင်ႈၼမ်ႉ တီႈႁဝ်းလႆႈလူႇလႆႈတၢၼ်း တီႈႁဝ်းလႆႈႁဵတ်း မႃးပဵၼ်တီႈပိုင်ႈၶွင်ႁဝ်းၼႆႉ မိူဝ်ႈၵိုတ်းၼေႃႈ ၵိုတ်းထိုင်ၵႂၢမ်းလီ မၼ်းၵေႃႈတေၵိူတ်ႇၵႂၢမ်းသပၢႆးၸႂ်၊ ၵိုတ်းထိုင်ထမ်ႇမ ၵိုတ်းထိုင်ၵႂၢမ်းသွၼ် ႁဵတ်းလီလႆႈလီ ႁဵတ်းဢမ်ႇလီၵေႃႈလႆႈဢမ်ႇလီ မၼ်းပဵၼ်ၵႂၢမ်းသွၼ် ၵေႃႈယူႇၼႂ်းၸႂ်ႁဝ်းၵေႃႈ ၸႂ်ႁဝ်းၵေႃႈလီဢႃႈ။ ၽြႃးပုတ်ႉထၸဝ်ႈႁဝ်းမႃးၵိုတ်းထိုင် ၽြႃးပုတ်ႉထၸဝ်ႈတၢႆၵႂႃႇ 2560 ၵႂႃႇပီၼႆႉ မႃးထိုင်ၼပ်ႉထိုဝ်ပၺ်ႇၺႃႇ ႁဝ်းမီးပၺ်ႇၺႃႇ ႁဝ်း ႁဝ်းမီးပၺ်ႇၺႃႇ ႁဝ်းမီးပိင်ႇၺႃႇ မၼ်းၵေႃႈပဵၼ်တီႈပိုင်ႈၶွင်ႁဝ်း။ ႁဝ်းၵေႃႈတေလႆႈၸႂ်ႉၸီးဝိတ်ႉၵႂႃႇတၢင်းၼႃႈ တေလႆႈၵိၼ်လႆႈတၢၼ်း တေလႆႈလူႇလႆႈမဵဝ်း။ ၵေႃႈမိူဝ်ႈၼႆႉၵေႃႈၽၢၵ်ႇဝႆႉ မိူဝ်ႈၽုၵ်ႈၼႆႉၵေႃႈ ၶၢဝ်းတၢင်း 10 မူင်းၵေႃႈတေလႆႈမႃးလၢတ်ႈၼႄ ဢၼ်ဝႃႈတေလႆႈလၢတ်ႈၼႄထမ်ႇမ လွင်ႈဢီႈသင်ၵေႃႈ ပေႃႈဢွၵ်ႇမႄႈဢွၵ်ႇႁဝ်းၵေႃႈ လႆႈပိုတ်ႇလၢႆႉသူတ်း ဝတ်ႉယၢင်းၵူင်းၼႆၶႃႈၼေႃႈ၊ ဝတ်ႉယၢင်းၵူင်း ၼၶွၼ်းၵဵင်းမႆႇ လႆႈတိတ်းတၢမ်း လႆႈပိုတ်ႇ ႁိုဝ်ဝႃႈလႆႈပိုတ်ႇတၢင်းဝိထယုၼႆၼႃႇၶႃႈၼေႃႈ။ ၶၢဝ်းတၢင်း 10 မူင်း တေႃႇထိုင် 11 မူင်းၼႆၶႃႈ တေလႆႈမႃးလၢတ်ႈၼႄထမ်ႇမ လၢတ်ႈၼႄထမ်ႇမၵႂၢမ်းသွၼ် တီႈပဵၼ်ၽႃႇသႃႇတႆးႁဝ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၽၢၵ်ႇပေႃႈဢွၵ်ႇမႄႈဢွၵ်ႇ ပီႈၼွင်ႉတႆးႁဝ်း တီႈလႆႈ ႁပ်ႉၸူမ်းၽၢၼ်ႇတၢင်းလၢႆႉသူတ်းၵေႃႈလီ ႁပ်ႉၸူမ်းၽၢၼ်ႇတၢင်းဝိထယုၵေႃႈလီ ၵေႃႈတေလႆႈလၢတ်ႈၼႄဝႆႉဝႃႈ ထမ်ႇမၽြႃးပုတ်ႉထၸဝ်ႈၼႆႉ တႃႇႁဝ်းၾင်းဢဝ်ဝႃႈ ႁဝ်းဢမ်ႇဢဝ်ၵႂႃႇႁဵတ်းၼႆ မၼ်းၵေႃႈဢမ်ႇၵိူတ်ႇပရယူတ်ႇ မၼ်းဢမ်ႇၵိူတ်ႇၵုသူဝ်ႇတေႃႇႁဝ်း။ တႄႇႁဝ်း မိူဝ်ႈႁဝ်းၾင်းဢဝ် ႁဝ်းလွင်းဢဝ်ပႆႁဵတ်း ဢဝ်ပႆပတိပတ်ႉတူၺ်းၼႆ မၼ်းၵေႃႈတေၵိူတ်ႇၵုသူဝ်ႇတၢင်းလီတေႃႇႁဝ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၽၢၵ်ႇပေႃႈဢွၵ်ႇမႄႈဢွၵ်ႇဝႆႉ ၽၢၵ်ႇပေႃႈဢွၵ်ႇမႄႈဢွၵ်ႇဝႆႉ မိူဝ်ႈၼႆႉၵေႃႈ လႆႈၵုသူဝ်ႇတၢင်းလီၼႃႇ။ ၵေႃႈၶေႃႁႂ်ႈပေႃႈဢွၵ်ႇမႄႈဢွၵ်ႇႁဝ်း ၵူႈၵေႃႉၵူႈၵူၼ်းၼႆၶႃႈၼေႃႈ မီးႁႅင်းၸႂ်ၼႃႇ။ မိူဝ်ႈမီးတုၵ်ႉၵေႃႈ ယႃႇသေၸႂ်၊ မိူဝ်ႈမီးသုၵ်ႉၵေႃႈ ယႃႇပေယိၼ်းလီမၼ်း။ သုၵ်ႉၵပ်းတုၵ်ႉ ပဵၼ်ၶွင်ၵူႈၵၼ်၊ မီးသုၵ်ႉမီးတုၵ်ႉ မီးတုၵ်ႉမီးသုၵ်ႉ ပဵၼ်ၶွင်ၵူႈၵၼ်။ ယႃႇပေယိၼ်းလီ ယႃႇပေသေၸႂ်တေႃႇမၼ်း။ ၵေႃႈၶေႃႁႂ်ႈပေႃႈဢွၵ်ႇမႄႈဢွၵ်ႇၶွင်ႁဝ်းၼႆႉ မီးသုၶၽၢပ်ႈၵၢႆ သုၶၽၢပ်ႈၸႂ် သူမ်ပုၼ်းၶႅင်ႁႅင်းၼေႃႈ။ ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင် ပလင်။ သႃႇထု။